ယၢမ်းၽွင်း တေထွမ်ႇငိၼ်း ဢသုင်းဢမႃႉ ဢေႃးဝႃႇတ တြႃးတေႃႇၶမ်းၽြႃးပဵၼ်ၸဝ်ႈၼႆႉၸိုင် ၵၢၼ်သူႇႁွတ်ႈၽႅဝ်မႃး တင်းမူတ်းတင်းသဵင်ႈ ဢွၼ်ၵၼ်ၼပ်ႉယမ် ၵုင်ႇၽုင်းမုၼ်ငဝ်း ၽြႃးပဵၼ်ၸဝ်ႈ တၢင်ႇသီႇမွမ်ႇ ၸွမ်ႁူဝ် သိုဝ်ႈပၢၵ်ႇႁဵင်မၼ်းသေလႄႈ ဢဝ်ၼမေႃးတသ်ႉသ ပူႇၸေႃႇလူႇတၢၼ်း ၽြႃးပဵၼ်ၸဝ်ႈ ဢွၼ်တၢင်းသေၵွၼ်ႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢၼ်ယေႃးၵီႇၶဝ် လႆႈၶတ်းၸႂ်သႂ်ႇၶေႃးသေလႄႈ ဢဝ်ၸေႇတၼႃႇၼမ်းၼႃႇသေလႄႈ သူႇႁွတ်ႈၽႅဝ်မႃး ႁဵတ်းပဵၼ် ၼိၵ်ႉၶမ ပႃႇရမီႇသေလႄႈ သုၼ်ႇပွႆႇထွႆႇဝၢင်းပႅတ်ႈ လွင်ႈၼႃႈၵၢၼ်တႃငၢၼ်း လွင်ႈၼႃႈႁိူၼ်းတႃယေး လွင်ႈလုၵ်ႈလွင်ႈမေး လွင်ႈဢုတ်ႉၸႃႇပိတ်ႉၸေးသေယဝ်ႉ တထိင်ႇၵ ၶၢဝ်းတၢင်း 7 ဝၼ်းၼႆႉ တေဢဝ်တင်းၶၼ်ႇထႃႇ ႁူဝ်တူၼ်တူဝ်ၶိင်းႁၢင်ႈသေလႄႈ မႃးလႆႈမႃး တၵ်းတေမႃးၶတ်းၶၢမ်ႇ ၵျၢင်ႉၵမ်ၵၢၼ်လီ ဝိပသ်သၼႃႇ။ ၵၢၼ်ဝိပသ်သၼႃႇ ဢၼ်ဝႃႈၼၼ်ႉ ယိူင်းဢၢၼ်းလႆႈဢီႈသင် ၸင်ႇလႆႈႁဵတ်း။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်မၵ်ႉ ၵၢၼ်ၽူဝ်ႇ ၵၢၼ်ၼိပ်ႉပၢၼ်ႇ။ ပဵၼ်ၵၢၼ်သင်။ ၸၢဝ်းၶိူဝ်းပုတ်ႉထၽႃႇသႃႇ သူၵဝ်ႁဝ်းႁႃး ၵၢၼ်လီၵၢၼ်မျၢတ်ႈ ဢၼ်ဝႃႈၼၼ်ႉ ဢၼ်ဢမ်ႇလႆႈႁဵတ်းမႃးၼႆႉတႄႉ တေဢမ်ႇမီးၽႂ်သေၵေႃႉၼေႃႈ။ ၵၢၼ်လီၵၢၼ်မျၢတ်ႈၼႆႉ ၵၢၼ်တႃႇၼၼႆႉ ၵေႃႉလႂ် လိၵ်ႉလိၵ်ႉယႂ်ႇယႂ်ႇ ၼုမ်ႇၼုမ်ႇထဝ်ႈထဝ်ႈ ဢမ်ႇလႆႈမီးတႃႇၼၼႆႉ သင်တေမီး ဢမ်ႇမီးၽႂ် ၼမ်ၼမ်ၵေႇၵေႇ ၵၢၼ်တႃႇၼၵေႃႈ ႁဵတ်းမႃးၼမ်ၼၼ်ႉယဝ်ႉ ၼေႃႈ။ ဢမ်ႇႁဵတ်းဢႃႈ ႁဵတ်းဢႃႈ။ တီႈဝႃႈ ၵၢၼ်သီႇလ သိၼ်ထမ်း လွင်ႈၵျၢင်ႉၵမ် သိၼ်ႁႃႈ သိၼ်ပႅတ်ႇ သိၼ် 10 ၸပ်းတူဝ်ၽႃၶိင်းၼႆၵေႃႈ မီးႁႃႉ မီးႁႃႉ။ ႁဵတ်းမႃး ၼမ်ႁႃႉ ၼမ်ႁႃႉ။ လိူဝ်သေၼၼ်ႉ ၵၢၼ်ၼပ်ႉမၢၵ်ႇဢဝ်မုၼ် ၵၢၼ်သမထၼႆႉၵေႃႈ ဢမ်ႇႁဵတ်းမႃးႁႃႉ။ ႁဵတ်းမႃးၼၼ်ႉမႅၼ်ႈယဝ်ႉ။ ၵူၺ်းၵႃႈဝႃႈ ဢိင်ပိုင်ႈၼိူဝ်ၵၢၼ်တႃႇၼလၢႆလၢႆၼႆႉၵေႃႈ ၸင်ႇတေၽႅဝ်လႆႈၼိပ်ႉပၢၼ်ႇ ဢမ်ႇၽႅဝ်လႆႈ။ ၵၢၼ်တႃႇၼၼႆႉ ဢမ်ႇသူင်ႇလႆႈၼိပ်ႉပၢၼ်ႇ။ ၵၢၼ်တႃႇၼၵေႃႈ မၼ်းသူင်ႇပၼ်လႆႈသုၵတိ။ သုၵတိဢၼ်ဝႃႈၼၼ်ႉ ဢီႈသင်ၼႆ ၵႃႇမသုၵတိၸဵတ်းၽုင်ႇ မိူင်းၽီႁူၵ်းၽုင်ႇ မိူင်းသၢင် မိူင်းၵူၼ်းၽုင်ႇၼိုင်ႈ ႁွင်ႉဝႃႈ ၵႃႇမသုၵတိၸဵတ်းၽုင်ႇ ၼေႃႈ။ ႁွင်ႉဝႃႈသင်။ မိူင်းၽီလၢႆၽုင်ႇ မိူင်းၵူၼ်းၽုင်ႇၼိုင်ႈ ပွင်းၵၼ် ၸဵတ်းၽုင်ႇ ၼႆႉႁွင်ႉဝႃႈသင်။ ၵၢၼ်တႃႇၼ တႃႇၼၼႆႉ မၼ်းပၼ်ဢၵျူဝ်းဢီႈသင်လႃႇၼႆ တႃႇၼၼႆႉ ပၼ်ဢၵျူဝ်း သီးသိမ်ႇၶျၢမ်းသႃႇၽီ သီးသိမ်ႇၶျၢမ်းသႃႇၵူၼ်း မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ဢုတ်ႉၸႃႇငိုၼ်းၶမ်း လုၵ်ႈလၢင်းၵၢင်တဝ်ႈ သၢႆၸိူဝ်ႉႁိူဝ်ႇၶႆး ၺႃးတၵႃႇ သူၺ်ႇမဵဝ်း ၸႃႉၵႂႃႇၸိူဝ်းၼၼ်ႉ မၼ်းပၼ်ဢၵျူဝ်းၸိူဝ်းၼႆႉ ၼႂ်းၵၢၼ်တႃႇၼ။ ၵမ်းၼႆႉ ၼႂ်းၵၢၼ်သီႇလလႃႇ မၼ်းပၼ်ဢၵျူဝ်းပုၼ်ႈၽွၼ်းဢီႈသင်ပေႃးၼႆ ဢၵျူဝ်းပုၼ်ႈၽွၼ်း ဢၼ်ႁဝ်းလႆႈၵျၢင်ႉၵမ်သီႇလၼႆႉၵေႃႈ ပၼ်ဢႃႇယုဢသၢၵ်ႈယိုၼ်းယၢဝ်း ဝုၼ်ႇၼႃႉႁၢင်ႈၽၢင်လီ သုၶၶျၢမ်းသႃႇၵတ်းယဵၼ် ၸႃႉၵႂႃႇၸိူဝ်းၼၼ်ႉ ယူႇၼႂ်းသုၵတိၽဝသေလႄႈ လႆႈသၢမ်ၸႃႉၶၢမ်ႇၸႃႉ။ ၵၢၼ်သမထၼႆႉ ပၼ်ထိုင်ၽႅဝ်မိူင်းသၢင် ဢၼ်ပဵၼ်တီႈၵတ်းယဵၼ်ၶျၢမ်းသႃႇၼႆႉ မိူင်းသၢင် မိူင်းသၢင်ၵတ်းယဵၼ် မိူင်းသၢင်ၶျၢမ်းသႃႇ တိုၵ်ႉလႆႈၶႃႈၼႆႉၼိုင်ႈၵူၺ်း။ ၼိပ်ႉပၢၼ်ႇၸင်ႇသူင်ႇၽႅဝ်လႆႈႁိုဝ်။ ဢမ်ႇသူင်ႇၽႅဝ်လႆႈ။ ၵွပ်ႈပိူဝ်ႈႁဵတ်းသင်လႃႇၼႆ ႁဝ်းႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇမႃး တႃႇၼၼႆႉ ၼိပ်ႉပၢၼ်ႇဢမ်ႇထိုင်လႆႈ ဢၼ်ဝႃႈၼၼ်ႉ ဢမ်ႇလူဝ်ႇႁူႉႁႃႉ၊ လူဝ်ႇႁူႉ။ မၼ်းႁဵတ်းသင်ဢမ်ႇထိုင်လႆႈၼႆ ၶၢဝ်းတၢင်းယိင်ႈဢၼ်ယိင်ႈဢၼ်ၼႆႉ ပေႃးမီးဢၼ်ႁႄႉ ဢၼ်ၵင်ႈ ဢၼ်တၢပ်ႈ ဢၼ်သီးမၼ်း ပေႃးၼႆ ၸင်ႇတေၵႂႃႇလႆႈႁိုဝ်။ ဢမ်ႇၵႂႃႇလႆႈ။ တီႈယိူင်းဢၢၼ်းႁဝ်း ၸင်ႇတေၽႅဝ်လႆႈႁိုဝ်။ ဢမ်ႇၽႅဝ်လႆႈ။ ၼႆႉၵေႃႈ မိူၼ်ၼင်ႇၼၼ်။ တီႈဝႃႈမႃးတူၺ်းၵၢၼ်တႃႇၼၼႆႉၵေႃႈ ဢမ်ႇၸႂ်ႈၸၢတ်ႈၼႆႉၵူၺ်း။ ဢတိတ်ႈဢၼ်ပူၼ်ႉမႃး မိူၼ်ၼင်ႇၼႂ်းမင်ႇၵလႃႇသုတ်ႈ ႁေႃးဝႆႉဝႃႈ ပုပ်ႉပေႇၸ ၵတပုင်ႇၺတႃႇ ဢိင်ပိုင်ႈၼိူဝ် ၵၢၼ်လီၵၢၼ်မျၢတ်ႈ ၵၢၼ်တႃႇၼ ၸၢတ်ႈၵွၼ်ႇဝၢင်းလင်ၼၼ်ႉလႄႈ သူင်ႇမႃး ၸင်ႇလႆႈမႃးပဵၼ်ၵူၼ်း။ ဢိင်ပိုင်ႈၼိူဝ်ၵၢၼ်တႃႇၼႁႃႉ လႆႈမႃးပဵၼ်ၵူၼ်းလီၵူၼ်းမျၢတ်ႈၼေႃႈ။ ၵမ်းၼႆႉ ၵၢၼ်သီႇလၼႆႉ ပိုင်ႈဢိင်ၼိူဝ်ၵၢၼ်သီႇလယဝ်ႉ လႆႈမႃးပဵၼ်ၵူၼ်း။ တေႃႇဝၼ်းမိူဝ်ႈၼႆႉ ၵမ်ႈၽွင်ႈ ဢသၢၵ်ႈမီး 70 80 90 ဢႃႇယုဢသၢၵ်ႈယိုၼ်းယၢဝ်း ဢမ်ႇလႆႈထူပ်းၽေး ဢၼ်ဢသၢၵ်ႈၶၢဝ်းလွတ်ႈပွတ်းႁီးႁေလႄႈ လႆႈယူႇၸိုၼ်ႈၵတ်းယဵၼ်ၼႆႉၵေႃႈ ဢမ်ႇပိုင်ႈၼိူဝ်သီႇလႁႃႉ။ ၼႆႉၵေႃႈ ပိုင်ႈဢိင်ၼိူဝ်သီႇလႁေလႄႈ လႆႈယူႇၸိုၼ်ႈၵတ်းယဵၼ်ၸဝ်ႈ ၶၢဝ်းယၢဝ်းၶၢဝ်းႁိုင်ႁေလႄႈ ဢမ်ႇလႆႈပဵၼ် ၶွႆႈငၢႆႈတၢႆၸဵဝ်းမဵဝ်းၼၼ်ႉၼႆႉၵေႃႈ ဢိင်ပိုင်ႈၼိူဝ်သီႇလၼႆႉ ၸင်ႇလႆႈပဵၼ်မႃး။ ၸိူဝ်းၼႆႉ ဢမ်ႇၸႂ်ႈလႆႈဝႃႈ ပဵၼ်ၸၢတ်ႈၼႆႉႁဵတ်း ဢမ်ႇၸႂ်ႈ။ ဢတိတ်ႈပုပ်ႉပေႇၸ ဢၵျွင်းဝၼ်းလင်ၼၼ်ႉ ႁဵတ်းမႃးႁေယဝ်ႉၼႆႉ ၸၢတ်ႈၼႆႉ ဢမ်ႇလႆႈမႃးၶၢမ်ႇၸႃးႁႃႉ၊ လႆႈမႃးၶၢမ်ႇၸႃး သၢမ်ၸႃး၊ လႆႈမႃးပူၺ်ႇၽွၼ်းလီ ဢၵျူဝ်းတၢင်းလီ ၵုသူဝ်ႇ ၵၢၼ်တႃႇၼ သီႇလၼႆႉ ဢမ်ႇထၢင်ႇသႅင်ႈႁႃႉ၊ ထၢင်ႇသႅင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼင်ႇ ၵၢၼ်တႃႇၼ ဢမ်ႇမီးဢၵျူဝ်းႁႃႉ၊ ၵၢၼ်သီႇလ ဢမ်ႇမီးဢၵျူဝ်းႁႃႉၼႆ ၸင်ႇတေဝႃႈထုၵ်ႇ ဝႃႈထုၵ်ႇ မီးယူႇ ဢၵျူဝ်းမၼ်း တင်းယႂ်ႇတင်းၼမ်။ ၵူၺ်းၵႃႈဝႃႈ တေပိုင်ႈဢိင်ဢဝ် ၵၢၼ်တႃႇၼလၢႆလၢႆ သီႇလလၢႆလၢႆႁေလႄႈ ႁႂ်ႈလႆႈၼိပ်ႉပၢၼ်ႇၼႆ ၸင်ႇတေလႆႈ ဢမ်ႇလႆႈ။ ၵွပ်ႈပိူဝ်ႈဢမ်ႇလႆႈၼၼ်ၼႆ ယွၼ်းတႄႉ ႁဝ်းယွၼ်း မေႃယွၼ်းၵူႈၵေႃႉ မေႃယွၼ်းႁႃႉ။ တၼ်ႇတရဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ။ တၼ်ႇတရႃႇ ဢၼ်ဝႃႈၼၼ်ႉ သင်ႇသရႃႇ ဢၼ်ဝႃႈၼၼ်ႉ ဢမ်ႇၸၢင်ႈသုတ်း ၸၢင်ႈယဝ်ႉ ၸၢင်ႈတိုၵ်းသေပွၵ်ႈ ပၼ်ႇယူႇၼႂ်းသင်ႇသရႃႇဝတ်ႉတုၵ်ႉၶလူင်ၼႆႉ ၶၼ်ႇထႃႇၽီ ၶၼ်ႇထႃႇၵူၼ်း ၶၼ်ႇထႃႇသတ်း ၶၼ်ႇထႃႇသၢင် ယဝ်ႉဢၼ်ၼိုင်ႈ ယဝ်ႉဢၼ်ၼိုင်ႈ ပုတ်ႈပႆႇတႅၼ်းၵၼ် ႁႂ်ႈလႆႈပဵၼ်ယူႇ ပေႃႇယူႇၼႂ်းလေႃးၵလူင်ၸိူဝ်းၼႆႉ ၸင်ႇႁွင်ႉဝႃႈဢီႈသင် တၼ်ႇတရႃႇ ၼႆႉ ဢၼ်ၶၢဝ်းယၢဝ်းၼေႃႈ။ ၵမ်းၼႆႉၼႆႉ ပေႃးမႃးႁႃတၼ်ႇတရႃႇ ဢဝ်ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ တူၺ်းပေႃးၼႆၸိုင် တၼ်ႇတရႃႇၼႆႉ ဢမ်ႇၸႂ်ႈလႄႈဝႃႈ ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ၸင်ႇႁွင်ႉဝႃႈတၼ်ႇတရႃႇ ဢမ်ႇၸႂ်ႈ။ တၼ်ႇတရႃႇၼႆႉ မၼ်းပဵၼ်ႁိုဝ်ၼႆ တင်းဝၼ်းတင်းဝၼ်းယူႇၼႆႉ ဢၼ်ပုတ်ႈပႆႇတႅၼ်းၵၼ်သေလႄႈ ပေႃႇယူႇၼႆႉ ႁွင်ႉဝႃႈ တၼ်ႇတရႃႇၼေႃႈ။ မၼ်းပဵၼ်ဢီႈသင်လႃႇၼႆ ဢၼ်လႂ်တၼ်ႇတရႃႇ ဢၼ်ဝႃႈၼၼ်ႉ ယိင်ႈဝၼ်းယိင်ႈဝၼ်းၼႆႉ ယေႃးၵီႇၶဝ် ၸဵၼ်းၸႃးတူၺ်းလူး ႁဝ်းၼင်ႈလႄႈသင် ပႆလႄႈသင် ၵိၼ်လႄႈသင် ၼွၼ်းလႄႈသင် တင်းဝၼ်းတင်းဝၼ်းတင်းဝၼ်းၼႆႉ ၸႂ် ဢမ်ႇၼၼ်လႄႈတူဝ် ဢမ်ႇၼၼ်လႄႈတူဝ်ၸႂ်သွင်ပိူင် ၵၢၼ်ဢၼ်ၼိုင်ႈယဝ်ႉဢၼ်ၼိုင်ႈ တၢင်းၸဵၼ်းၸႃးဢၼ်ၼိုင်ႈယဝ်ႉဢၼ်ၼိုင်ႈ တၢင်းဝူၼ်ႉယဝ်ႉဢၼ်ၼိုင်ႈယဝ်ႉဢၼ်ၼိုင်ႈ ၼႆႉ လႅၵ်ႈလၢႆႈယူႇ တင်းဝၼ်းတင်းဝၼ်း။ ပေႃးမႃးႁႃတီႈမၼ်းတႄႉတႄႉ ပေႃးၼႆ ႁူ တႃ ၶူႈၼင် လိၼ်ႉ တူဝ် ၸႂ် မီးလၢႆပႃး၊ ႁူၵ်းပႃး။ ႁူၼႆႉ ပဵၼ်ၵႂၢမ်းသင်၊ ၵႂၢမ်းတႆး။ ၸင်ႇမီးႁူ၊ ႁူၼႆႉ ၸင်ႇမေႃထွမ်ႇမေႃငိၼ်း။ တႃ ပေႃးၼႆ ၵႂၢမ်းသင်၊ ၸင်ႇမီးတႃ၊ တႃၼႆႉ ၸင်ႇမေႃႁၼ် ၸင်ႇမေႃတူၺ်း ၸင်ႇမေႃႁူႉၸၵ်း။ ၶူႈၼင် ပေႃးၼႆ ၵႂၢမ်းဝႃႈသင်၊ ၵႂၢမ်းတႆး။ မၼ်းမေႃႁဵတ်းသင်၊ မေႃႁူႉၸၵ်းဢၢႆ ဢၢႆႁွမ် ဢၢႆမဵၼ် မေႃႁူႉၸၵ်းႁႃႉ။ လိၼ်ႉပေႃးၼႆ ၵႂၢမ်းတႆးဝႃႈ လိၼ်ႉပေႃးၼႆ ပဵၼ်ၵႂၢမ်းသင်၊ ၵႂၢမ်းတႆးႁဝ်းၼေႃႈ။ ၸင်ႇပဵၼ်ၵႂၢမ်းပိူၼ်ႈႁိုဝ်ၼႆ ၸင်ႇမီးႁိုဝ်လိၼ်ႉ။ လိၼ်ႉၼႆႉ မၼ်းမေႃႁဵတ်းသင်၊ မေႃႁူႉဢရသႃႇ၊ မေႃႁဵတ်းသင်၊ မေႃႁူႉဢရသႃႇၼေႃႈ။ တူဝ်ပေႃးၼႆ ၵႂၢမ်းသင်၊ ၵႂၢမ်းတႆး။ ၸင်ႇမီးႁိုဝ်တူဝ်၊ တူဝ်ၼႆႉ မၼ်းမေႃႁဵတ်းသင်၊ မေႃထိတိူဝ်ႉ၊ မေႃထိတိူဝ်ႉႁႃႉ။ မၼ်းမေႃထိတိူဝ်ႉ မၼ်းမေႃႁူႉၸၵ်း ၵမ်ႉမႆႈၵမ်ႉၵတ်း ဢမ်ႇပေႃးႁႃႉ။ ၸႂ်ၼႆႉၵေႃႈ ၸႂ်ဢၼ်ဝႃႈၼၼ်ႉ ၵႂၢမ်းသင်၊ ၵႂၢမ်းတႆးၼေႃႈ။ ၸႂ်ဢၼ်ဝႃႈၼၼ်ႉ မၼ်းမေႃႁဵတ်းသင်၊ မေႃဝူၼ်ႉ မေႃၵျၢမ်ႇ မေႃဝူၼ်ႉ မေႃၸဵၼ်းၸႃး။ ၸိူဝ်းၼႆႉၼႆႉ ႁွင်ႉဝႃႈ ဢႃႇယုင်ႇႁူၵ်းပႃးၼေႃႈ။ ႁွင်ႉဝႃႈဢီႈသင်၊ ဢႃႇယုင်ႇႁူၵ်းပႃး ၽၵ်းတူႁူၵ်းႁူးၼႆႉ ၵႂၢမ်းတႆးလူင်ႁဝ်းဝႃႈၼေႃႈ။ ၼိူဝ်ၶၼ်ႇထႃႇလူင်ၼႆႉ ဢႃႇယုင်ႇႁူၵ်းပႃးလူင်ၼႆႉ မီးႁႃႉ ဢမ်ႇမီး။ ၽႂ်ဢၼ်ယွမ်း ၽႂ်ဢၼ်လိူဝ်၊ လိူဝ်သေႁူၵ်းပႃး မီးသင်ထႅင်ႈ။ ၼႂ်းႁူၵ်းပႃးၼႆႉ ၸင်ႇယွမ်း ၵေႃႉၼိုင်ႈလႄႈၵေႃႉၼိုင်ႈ ၸင်ႇမိူၼ်ၵၼ်၊ မိူၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈႁဵတ်းသင် ၸင်ႇမိူၼ်ၵၼ် ပေႃးၼႆ ၵွပ်ႈပိူဝ်ႈမၼ်းပဵၼ်ၶၼ်ႇထႃႇ။ ၵွပ်ႈပိူဝ်ႈမၼ်းပဵၼ်သင်၊ ဢႃႇယတၼႁူၵ်းပႃးၼႆႉ ဢႃႇယတၼႁူၵ်းပႃးၼႆႉ မီးတီႈၼိူဝ်ၶၼ်ႇထႃႇၼႆႉ မၼ်းထၢင်ႇသႅင်ႁႃႉ။ ၵမ်းၼႆႉ ယေႃးၵီႇၶဝ် ဢဝ်ၺၢၼ်ႇၼၼ်ႉတူၺ်း တြႃးၼႆႉ တေလႆႈဢဝ်သင်တူၺ်း၊ ဢဝ်မၢၵ်ႇတႃၼိူဝ်ႉ မၢၵ်ႇတႃၼင်တူၺ်း ၸင်ႇတေလႆႈ၊ ဢမ်ႇလႆႈ။ ၵမ်းၼႆႉ တေလႆႈဢဝ်သင်တူၺ်း။ ၸဝ်ႈသြႃႇတေႃႇလူင်ဝႃႈဝႆႉသင်၊ ၶၼ်ႇထႃႇဢသိ ၺၢၼ်ႇဢတိ၊ ၵႂၢမ်းတႆးဝႃႈသင်၊ ႁႃႉ၊ ၸႂ်ႈ ၺၢၼ်ႇ ႁႂ်ႈႁူႉၸၵ်းၶၼ်ႇထႃႇၼေႃႈ။ ၼႂ်းၶၼ်ႇထႃႇႁဝ်းပဵၼ်သင် ပေႃးၼႆ ပေႃးဢဝ်ၺၢၼ်ႇတူၺ်း ပေႃးၼႆ ဢမ်ႇလႆႈႁူႉႁႃႉ။ ဢုပမႃႇမၼ်းၼႃႇ ဢုပမႃႇဢၼ်ဝႃႈၼၼ်ႉ ၵႂၢမ်းတႆးဝႃႈသင်၊ ပုမ်ႇတႅၵ်ႈ။ ၵႂၢမ်းတႆးဝႃႈသင်၊ ပုမ်ႇတႅၵ်ႈ။ တႃၼႆႉ တႃၼႆႉ ၸင်ႇယူႇလၢႆလၢႆႁိုဝ်။ ပေႃးမိုၼ်းတႃမႃးယိုင်ႈၵမ်း ပေႃးၼႆ ဢမ်ႇလႆႈႁၼ်ႁႃႉ။ ယူႇဝႃႈယုင်ႈ ႁၢင်ႈၽၢင်ယိုင်ႈ ဢၼ်ယိုင်ႈဢၼ်ၼၼ်ႉ ဢမ်ႇႁၼ်ႁႃႉ။ ၵႂႃႇႁၼ်မွၵ်ႇႁႃႉ၊ ၵႂႃႇႁၼ်တူၼ်ႈမႆႉႁႃႉ၊ ၵႂႃႇႁၼ်တူဝ်မီးၸႂ်ႁႃႉ၊ ဢမ်ႇမီးၸႂ်ႁႃႉ၊ ၵႂႃႇႁၼ်ၵူၼ်းႁႃႉ၊ ၵႂႃႇႁၼ်သင်ႁႃႉၼႆ ပေႃးမိုၼ်းတႃမႃး လႆႈႁၼ်ၼေႃႈ ၼႂ်းတႃ၊ ဢမ်ႇလႆႈႁၼ်ႁႃႉ။ ပေႃးလႆႈႁၼ်ယဝ်ႉ ပေႃးၼႆ တႃၼၼ်ႉ ဢေႃႈ ဢၼ်ၼႆႉပဵၼ်ၵူၼ်းဢိူဝ်ႈ၊ ဢၼ်ၼႆႉပဵၼ်မူဢိူဝ်ႈ၊ ဢၼ်ၼႆႉပဵၼ်မႃဢိူဝ်ႈ၊ ဢၼ်ၼႆႉပဵၼ်တူၼ်ႈမႆႉဢိူဝ်ႈ၊ ဢၼ်ၼႆႉပဵၼ်တူၼ်ႈမၢၵ်ႇဢိူဝ်ႈ၊ ဢၼ်ၼႆႉပဵၼ်ၼမ်ႉဢိူဝ်ႈ၊ ဢၼ်ၼႆႉပဵၼ်လိၼ်ဢိူဝ်ႈၼႆ ဢမ်ႇႁူႉၸၵ်းႁႃႉ။ ပေႃးဢမ်ႇမိုၼ်းတႃတူၺ်း ပေႃးၼႆၸိုင် ၸင်ႇတေႁူႉၸၵ်း၊ ဢမ်ႇႁူႉၸၵ်း။ ပေႃးမိုၼ်းတႃတူၺ်းမႃး ပေႃးၼႆ ဢၼ်ၵႂႃႇတူၺ်းမႅၼ်ႈ ပေႃးၼႆ ၸႂ်ၼႆႉ ဢမ်ႇႁူႉၸၵ်းၵမ်းလဵဝ်ႁႃႉ။ ၵမ်းၼႆႉၼႆႉ တႃလၢႆလၢႆႁႃႉ ဢမ်ႇပႃးၸႂ်ႁႃႉ။ တႃၼၼ်ႉသမ်ႉ ပဵၼ်ဢီႈသင်လႃႇ ပေႃးၼႆ ပဵၼ်ယုၵ်ႉတြႃး။ တႃပဵၼ်ဢီႈသင်။ ယူႇပႃႇယုင်ႇ ႁၢင်ႈၽၢင် ဢၼ်ၵႂႃႇတူၺ်းမႅၼ်ႈၼၼ်ႉၵေႃႈ ပဵၼ်ယုၵ်ႉတြႃးၼေႃႈ။ ဢုပမႃႇမၼ်း ၵႂႃႇႁၼ်မွၵ်ႇ ပေႃးၼႆ ဢေႃႈ ၼႆႉပဵၼ်မွၵ်ႇၼႆ ဢၼ်ၵႂႃႇႁူႉၸၵ်းမွၵ်ႇၼၼ်ႉ ပဵၼ်ဢီႈသင်။ ၸႂ်တႃ ပဵၼ်ဢီႈသင်။ ပေႃးဝႃႈ တႃၼႆႉ ဢမ်ႇမိုၼ်းႁႂ်ႈလႄႈတူၺ်း ပေႃးၼႆ ၸင်ႇတေႁၼ်၊ ပေႃးဢမ်ႇႁၼ် ၸင်ႇတေႁူႉၸၵ်း၊ ဢမ်ႇႁူႉၸၵ်း။ ဢဝ်မွၵ်ႇလူင်ၼၼ်ႉ မႃးၸမ်သႂ်ႇၼင်တႃၼၼ်ႉၵေႃႈ ၸင်ႇတေႁူႉၸၵ်း၊ ဢမ်ႇႁူႉၸၵ်းၼႆ။ ပေႃးဢဝ်သၢႆလႅင်းတႃၼႆႉ ဢၼ်ဝႃႈ ၸၵ်ႉၶုပထႃႇတယုၵ်ႉ ၸႂ်ႈႁိုဝ်၊ ၸၵ်ႉၶုဝိၺႃႇၼ ၸၵ်ႉၶုထႃႇတု ၶဝ်ၸိူဝ်းၼႆႉ ဢိင်ပိုင်ႈႁူမ်ႈပွင်းၵၼ်ႁႂ်ႈယဝ်ႉ ပဵၼ်မႃးတႃယိင်ႈလုၵ်ႈ။ ပေႃးၵႂႃႇႁၼ်မႃး ႁၢင်ႈၽၢင်ယိင်ႈဢၼ် ပေႃးၼႆ ဢေႃႈ ၼႆႉပဵၼ်မွၵ်ႇဢိူဝ်ႈ၊ ၼႆႉပဵၼ်မႆႉဢိူဝ်ႈ၊ ၼႆႉပဵၼ်မၢၵ်ႇမူင်ႈဢိူဝ်ႈ၊ ၼႆႉပဵၼ်မၢၵ်ႇလၢင်းဢိူဝ်ႈ ဢမ်ႇႁူႉၸၵ်းမႃးႁႃႉ။ ဢၼ်ႁူႉၸၵ်းၼၼ်ႉ ၸႂ်ပဵၼ်ဢီႈသင်၊ ၸႂ်ဢီႈသင်၊ ၸႂ်ႁၼ်ၼႆ ၸႂ်ယဝ်ႉ ၸႂ်ဢီႈသင်၊ ၸႂ်တႃႁႃႉ ၸႂ်ႁူႁႃႉ၊ ၸႂ်တႃ။ ႁၢင်ႈၽၢင်ၼႆႉ ဢၼ်ၵႂႃႇႁၼ်မႅၼ်ႈၼႆႉ ဢဝ်ၵႂႃႇၼႄႁူ ၸင်ႇႁူတေႁူႉၸၵ်း၊ ဢဝ်ၵႂႃႇၼႄၶူၼ်ၼင် ၸင်ႇၶူၼ်ၼင်တေႁူႉၸၵ်း၊ ဢမ်ႇႁူႉၸၵ်း။ ပေႃးမႃးၼႄတီႈတႃ ပေႃးၼႆ ဢမ်ႇႁူႉၸၵ်းႁႃႉ။ ပေႃးၼႆ ၸႂ်တႃပေႃႇႁႃႉ ဢမ်ႇပေႃႇ။ ပေႃႇမႃးယိင်ႈၵမ်း ပေႃးၼႆ ၼႆႉပိူၼ်ႈႁွင်ႉဢီႈသင်၊ ပတိၸ်ႉၸသမုပ်ႉပၢတ်ႈ ပေႃႇ ႁွင်ႉဝႃႈသင်။ ပေႃးၸႂ်တႃပေႃႇၵေႃႈ ပတိၸ်ႉၸသမုပ်ႉပၢတ်ႈပေႃႇ ပဵၼ်ႁႃႉ ပဵၼ်ႁႃႉ။ ၵႃႈတီႈၼိူဝ်ၸႂ်တႃဢွၼ်ႇၼၼ်ႉ ပေႃႇမႃးယိင်ႈၵမ်း ပေႃးၼႆ ႁၢင်ႈလီႁၢင်ႈၸႃႉ ဢမ်ႇပေႃႇႁႃႉ။ ပေႃးၵႂႃႇမိူဝ်းႁၼ်ယဝ်ႉ ပေႃးၼႆ မဵဝ်းဢၼ်လီၵူဝ် ပေႃးၼႆ ၸႂ်ၵူဝ်ၼၼ်ႉ ဢမ်ႇပေႃႇႁႃႉ။ မဵဝ်းဢၼ်လီၶႂ်ႈလႆႈ ပေႃးၼႆ ၸႂ်ၶႂ်ႈလႆႈၼၼ်ႉ ဢမ်ႇပေႃႇႁႃႉ။ ၵႃႈတီႈၼႆႈ ၵွပ်ႈပိူဝ်ႈတႃမိူဝ်းႁၼ်ယဝ်ႉ ပေႃးၼႆ ၸႂ်ၸိူဝ်းၼႆႉ ဢမ်ႇပေႃႇႁႃႉ။ ပေႃႇမႃးလႆႈၵူႈမဵဝ်း။ ပေႃးၵႂႃႇႁၼ်မဵဝ်းဢၼ်လီၵူဝ် ပေႃးၼႆၵူဝ်၊ မဵဝ်းဢၼ်လီၶႂ်ႈႁႆႈ ပေႃးၼႆၵေႃႈ လီၶႂ်ႈႁႆႈ၊ မဵဝ်းဢၼ်လီၶႂ်ႈၶူဝ်ၵေႃႈ လီၶႂ်ႈၶူဝ်၊ မဵဝ်းဢၼ်လီၶႂ်ႈလႆႈၵေႃႈ လီၶႂ်ႈလႆႈမႃးယဝ်ႉ ဢမ်ႇပေႃႇႁႃႉ။ ၼႆႉပိူၼ်ႈႁွင်ႉႁင် ပတိၸ်ႉၸသမုပ်ႉပၢတ်ႈပေႃႇ။ ၸင်ႇသမ်ႉဝႃႈႁင် တၼ်ႇတရႃႇ ၼေႃႈ၊ တၼ်ႇတရႃႇ ပေႃးၼႆ ဢမ်ႇလႄႇႁႃႉ။ ၸင်ႇဝႃႈ တင်းဝၼ်းတင်းဝၼ်းၼႆႉ ၸင်ႇယဝ်ႉတီႈတႃၵူၺ်းႁိုဝ်။ ဢမ်ႇယဝ်ႉ။ ၵမ်းမႃး ႁူဢၼ်ၼၼ်ႉၵေႃႈ မိူဝ်းထွမ်ႇငိၼ်းမႅၼ်ႈ။ ငိၼ်းႁႃႉ ငိၼ်းႁႃႉ။ ႁူၼႆႉ ဢမ်ႇမီးႁႃႉ။ ႁူဢၼ်ဝႃႈၼၼ်ႉ မၼ်းၸၢင်ႈႁူႉၸၵ်းဢီႈသင်၊ ၸၢင်ႈႁူႉၸၵ်းသဵင်။ ပႃႇလိဝႃႈ တတႃႇယုင်ႇ ၼေႃႈ၊ ၵႂၢမ်းတႆးဝႃႈ သဵင် ၼေႃႈ။ သဵင်ၼႆႉၼႆႉ သဵင်ၼႆႉ ၸႂ်ႉတႃထွမ်ႇၸင်ႇတေလႆႈ၊ ၸႂ်ႉၶူၼ်ၼင်ထွမ်ႇတေလႆႈ၊ ၸႂ်ႉလိၼ်ႉထွမ်ႇၸင်ႇတေလႆႈ။ သႅင်ယႃႇလႂ်သႅင်ယႃႇၼၼ်ႉ ပေႃးမႃး သဵင်တၢင်းလူင်ၼႆႉ မၼ်းၵပ်းၵၢႆႇလူၺ်ႈႁူ ပေႃးၼႆ ပေႃးဢဝ်ႁူၵႂႃႇထွမ်ႇၼႆ ဢမ်ႇႁူႉႁႃႉ။ ၼႆႉသဵင်လီ ၼႆႉသဵင်ၸႃႉၼႆ ဢမ်ႇႁူႉၸၵ်းမႃးႁႃႉ။ သဵင်ၼၼ်ႉ ပေႃးမၼ်းၵႂႃႇငိၼ်းမႅၼ်ႈ ဢၼ်လီၶႂ်ႈၶူဝ် ပေႃးၼႆၵေႃႈ ၸႂ်ၶႂ်ႈၶူဝ်ၼၼ်ႉ ဢမ်ႇပေႃႇႁႃႉ။ ပေႃးမၼ်းၵႂႃႇငိၼ်းမႅၼ်ႈ ဢၼ်လီၵူဝ်ၼၼ်ႉ ပေႃးၼႆၵေႃႈ ၸႂ်ၵူဝ်ဢမ်ႇပေႃႇႁႃႉ။ ပေႃးမၼ်းၵႂႃႇငိၼ်းမႅၼ်ႈ ဢၼ်လီပျေႃႇၼၼ်ႉ ပေႃးၼႆၵေႃႈ ၸႂ်ပျေႃႇၸႂ်သိူဝ်း ဢၼ်ၼၼ်ႉ ပေႃႇႁႃႉ။ ပေႃႇ ၼႆႉ ပေႃႇယဝ်ႉ ပေႃးၼႆ ၼႆႉႁွင်ႉဝႃႈဢီႈသင်၊ ပတိၸ်ႉၸသမုပ်ႉပၢတ်ႈ ပေႃႇၵႃႈလႂ်၊ ပေႃႇတီႈႁူ ၼႆႉ။ ၸိူဝ်းၼႆႉၼႆႉ ႁူ တႃ ၶူႈၼင် လိၼ်ႉ တူဝ် ၸႂ် တင်းဝၼ်းတင်းဝၼ်းၼႆႉ လိူဝ်သေႁူၵ်းတီႈၼႆႉ ဢီႈသင်ပေႃႇလႆႈထႅင်ႈ၊ ပေႃႇလႆႈၵႃႈလႂ်ဢႃႈ။ ၸင်ႇဝႃႈ တင်းဝၼ်းတင်းဝၼ်းၼႆႉ တႃလၢႆလၢႆပေႃႇၼႆ ၸင်ႇတေလႆႈ၊ ႁူလၢႆလၢႆပေႃႇၼႆ ၸင်ႇတေလႆႈ။ ၶဝ်ၸိူဝ်းၼႆႉၼႆႉ ဢႃႇယုင်ႇလူင်ႁူၵ်းပႃးၼႆႉ ပုၵ်ႈပႆႇတႅၼ်းၵၼ်ႁႂ်ႈလႆႈပေႃႇ မိူင်းလႅင်းတေႃႇၶမ်ႈ ၶမ်ႈတေႃႇမိူင်းလႅင်း တေႃႇပေႃးလပ်းတႃၼႆႉ တေႃႇၼွၼ်းလပ်းတႃၵေႃႈ တင်းတိုၵ်ႉဝႃႈႁဵတ်းသင် ၼွၼ်းၽၼ်ႁၼ် ၸင်ႇယူႇလၢႆ။ ပတိၸ်ႉၸသမုပ်ႉပၢတ်ႈ တၼ်ႇတရႃႇ ပတိၸ်ႉၸသမုပ်ႉပၢတ်ႈလူင်ၼႆႉလႄႈ ပၼ်ႇယူႇတင်းဝၼ်း ပဵၼ်ယူႇတင်းဝၼ်း လူႉယူႇတင်းဝၼ်းတင်းၶိုၼ်း လူႉယူႇတင်းဝၼ်းတင်းၶိုၼ်း ပေႃးၼႆ ပေႃးႁဝ်းဢမ်ႇမီးၺၢၼ်ႇတြႃး ပေႃးၼႆ ဢၵျွင်းဝႃႈ ပတိၸ်ႉၸသမုပ်ႉပၢတ်ႈပဵၼ် ပတိၸ်ႉၸသမုပ်ႉပၢတ်ႈပေႃႇၼႆ ၸင်ႇႁဝ်းႁူႉ ဢမ်ႇႁူႉ။ ၼႆႉႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈပေႃႇ။ ၵမ်းၼႆႉသမ်ႉဝႃႈ တၼ်ႇတရႃႇၼႆႉလႄႈ ၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ တၼ်ႇတရႃႇၼႆႉ ၸွမ်းလူၺ်ႈႁူ တႃ ၶူႈၼင် လိၼ်ႉ တူဝ် ၸႂ်လူင် ၸိူဝ်းၼႆႉသေယဝ်ႉၼႆ သုၶ တုၵ်ႉၶ ဢမ်ႇပေႃႇႁႃႉ။ ပေႃးၵႂႃႇႁၼ်မႅၼ်ႈ ထူပ်းမႅၼ်ႈ ဢၼ်တုၵ်ႉၶၼၼ်ႉ ပေႃးၼႆၵေႃႈ ၸႂ်ၵူဝ် ၸႂ်ႁႄ ၸႂ်ၶီ ၸႂ်ငဝ် ၸႂ်ပၢင်ႇပၢၼ်း ၸႂ်ႁိူဝ်ႉဢူၼ်ႈ ၸႂ်တိုၼ်ႇၽၢၼ်ႈ ၸႂ်ယွင်ႇယၢၼ် ၸိူဝ်းၼႆႉ ဢမ်ႇပေႃႇႁႃႉ။ ပေႃးၵႂႃႇထူပ်းမႅၼ်ႈ ဢၼ်လီပျေႃႇ လီသိူဝ်း လီမူၼ်ႈ လီၸူမ်း ပေႃးၼႆၵေႃႈ ဢမ်ႇပေႃႇႁႃႉ။ ပေႃႇ။ ၸိူဝ်းၼႆႉၼႆႉ ပေႃႇမႃးၼိူဝ်ဢႃႇယုင်ႇလူင်လွၼ်ႉလွၼ်ႉ။ ၸိူဝ်းၼႆႉ ၸင်ႇႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈပေႃႇ ၼႆ။ တင်းၶိုၼ်းတင်းဝၼ်း လိူဝ်သေႁူၵ်းတီႈၼႆႉ ပေႃႇၵႃႈလႂ်လႆႈထႅင်ႈ၊ ပေႃႇၵႃႈလႂ်လႆႈထႅင်ႈ။ ၸင်ႇဝႃႈ ပေႃးမႃးတူၺ်းၵၼ်ၼႆ ဢဝ်ပရမတ်ႉထသိတ်ႉၸႃႇ သၽေႃးတြႃးဝႃႈ ပေႃးၼႆ ဢေႃႈ တင်းဝၼ်းတင်းဝၼ်းတင်းဝၼ်းၼႆႉ ဢၼ်ႁူ တႃ ၶူႈၼင် လိၼ်ႉ တူဝ် ၸႂ် ပေႃႇယူႇၼႆႉ ၸင်ႇမႃး ပေႃးမႃးၽွႆႉသိတ်ႉၸႃႇမၼ်း ၸင်ႇႁွင်ႉဝႃႈဢီႈသင်၊ တုၵ်ႉၶတိတ်ႉၸႃႇ။ ႁွင်ႉဝႃႈဢီႈသင်။ တုၵ်ႉၶတိတ်ႉၸႃႇၼႆႉ မၼ်းႁဵတ်းၼႆ လၢႆလၢႆပေႃႇလႆႈႁႃႉၼႆ။ တုၵ်ႉၶတိတ်ႉၸႃႇ ဢၼ်ဝႃႈ မၼ်းပဵၼ်ဢီႈသင်၊ ဢၵျူဝ်းတြႃး။ ႁွင်ႉဝႃႈႁင်၊ ဢၵျူဝ်းတြႃးၼေႃႈ။ ဢၵျူဝ်းဢၼ်ဝႃႈၼၼ်ႉ ၽွၼ်းလီၽွၼ်းၸႃႉ။ ႁွင်ႉဝႃႈႁင်၊ ဢၼ်ႁဝ်းလႆႈၶၢမ်ႇၸႃးၼၼ်ႉ ၽွၼ်းလီၽွၼ်းၸႃႉ။ ဢူႈမႃႇမၼ်း ပေႃးၵႂႃႇႁၼ်လီဢၼ်ၼၼ်ႉၵႂႃႇ ၽွၼ်းလီဢၼ်ၼၼ်ႉ ဢမ်ႇပေႃႇႁႃႉ။ ပေႃးၵႂႃႇႁၼ်ဢၼ်ၸႃႉ ပေႃးၼႆၵေႃႈ ၽွၼ်းလီဢၼ်ၸႃႉၼၼ်ႉ ဢမ်ႇပေႃႇႁႃႉ။ ၸိူဝ်းၼႆႉ ႁွင်ႉဝႃႈ ၽွၼ်းလီၼႆ။ ၼႂ်းၵႂၢမ်းမၢၼ်ႈၶဝ်ဝႃႈ ဢၵျူဝ်းတြႃး။ ႁွင်ႉဝႃႈႁင်၊ တႆးႁဝ်းၵေႃႈဝႃႈ ဢၵျူဝ်းၼႆၼေႃႈ။ ဢၵျူဝ်းလီလႄႈ ဢၵျူဝ်းၸႃႉ၊ လီလၢႆလၢႆ ၸင်ႇၸႂ်ႈ၊ ၸႃႉလၢႆလၢႆ ၸင်ႇၸႂ်ႈ။ ပေႃႇမႃးဢၼ်လီၵေႃႈ ပဵၼ်ဢၵျူဝ်းလီ၊ ပေႃႇမႃးဢၼ်ၸႃႉၵေႃႈ ပဵၼ်ဢၵျူဝ်းဢၼ်ၸႃႉၼႆ။ ပေႃႇႁႃႉ ပေႃႇႁႃႉ။ ၼႂ်းၼင်ႇၸိူဝ်းၼႆႉၼႆႉ ဢၵျူဝ်းတြႃးပေႃႇယဝ်ႉ မိူၼ်ၼင်ႇဝႃႈ တုၵ်ႉၶတိတ်ႉၸႃႇၼႆႉ။ ဢၼ်ပေႃႇယူႇ တင်းၶိုၼ်းတင်းဝၼ်းၼႆႉ ပေႃးမႃးၽွႆႉသေၸႃႇ ပေႃးၼႆ ပဵၼ်တုၵ်ႉၶတၸ်ႉၸႃႇၼႆ တႅပ်းတတ်းဝႆႉ သုင်ႇၽႅတ်ႈဝႆႉ ႁင်းၽႂ်ႁင်းမၼ်း။ ပဵၼ်ဢီႈသင်။ တုၵ်ႉၶတၸ်ႉၸႃႇၼႆႉ ပေႃႇတၢင်ႇတီႈႁႃႉ ပေႃႇတီႈတူဝ်ႁႃႉ။ မၼ်းထၢင်ႇသႅင်ႁႃႉ။ ၸင်ႇလုၵ်ႉတၢင်ႇတီႈမႃးႁိုဝ်။ လုၵ်ႉတၢင်ႇတီႈ။ ဢၼ်ႁဝ်းဢဝ် ႁဝ်းလႆႈမႆႈ လႆႈႁႆႈ လႆႈၶီ လႆႈၵူဝ် လႆႈႁႄ ၸိူဝ်းၼႆႉၼႆႉ ၵွပ်ႈပိူဝ်ႈ ဢႃႇယုင်ႇလူင် ထူပ်းၺႃးႁေယဝ်ႉ ၸင်ႇမႃးပဵၼ် တုၵ်ႉၶတၸ်ႉၸႃႇ ပေႃႇတီႈတူဝ်ႁဝ်းၼေႃႈ။ ၸိူဝ်းၼႆႉၼႆႉ ၽီႁဵတ်းႁႃႉ၊ သၢင်ႁဵတ်းႁႃႉ၊ ၽြႃးၽၢၼ်ႁႃႉ၊ သၵျႃးၽၢၼ်ႁႃႉ၊ ပတိၸ်ႉၸသမုပ်ႉပၢတ်ႈ ပေႃႇၼေႃႈ။ ဢၵျူဝ်းတြႃး ၸင်ႇလႆႈၶၢမ်ႇၸႃး။ ၵမ်းၼႆႉၼႆႉ ဢၵျူဝ်းတြႃးၼႆႉ လၢႆလၢႆလွၵ်းလွၵ်း ၸင်ႇတေၸၢင်ႈပေႃႇ။ ပေႃးၸိူင်ႉၼၼ် လူဝ်ႇႁႃႁႃႉ လွင်ႈတၢင်းမၼ်း၊ လွင်ႈတၢင်းဢၼ်ဝႃႈၼၼ်ႉ ဢီႈသင်၊ ဢၵျွင်း ပဵၼ်ဢီႈသင်။ မၼ်းမီးလွင်ႈတၢင်း ဢၵျွင်းမၼ်းသေလႄႈ မၼ်းၸင်ႇပေႃႇ။ ဢူႉမႃႇ မၼ်းၸႂ်ၶႂ်ႈႁႆႈ ၸႂ်ၶႂ်ႈႁႆႈပေႃႇ ဢၼ်ဝႃႈၼၼ်ႉ လၢႆလၢႆလွၵ်းလွၵ်း မၼ်းတေပေႃႇလႆႈႁႃႉ။ မၼ်းႁဵတ်းႁိုဝ်ပေႃႇၼႆ မၼ်းမီးဢၵျွင်းလွင်ႈတၢင်းမၼ်း မၼ်းၸင်ႇၸၢင်ႈပေႃႇ။ ငိၼ်းဢၼ်ဢမ်ႇထုၵ်ႇမႅၼ်ႈ ၶၢဝ်ႇငၢဝ်းဢၼ်ဢမ်ႇလီသေလႄႈ ၸႂ်ၶႂ်ႈႁႆႈ ဢမ်ႇပေႃႇႁႃႉ။ ငိၼ်းၶၢဝ်ႇငၢဝ်းဢၼ်လီသေလႄႈ ၸႂ်ပျေႃႇ ၸႂ်သိူဝ်း ၸႂ်ၸူမ်းဢွၼ်ႇ ဢမ်ႇပေႃႇႁႃႉ။ ၸိူဝ်းၼႆႉၼႆႉ ဢၼ်ငိၼ်းမႃးၼၼ်ႉ ဢၵျွင်းတြႃး ဢမ်ႇၸႂ်ႈႁႃႉ။ ၵႂၢမ်းတႆးဝႃႈႁင် လွင်ႈတၢင်း၊ ၵႂၢမ်းတႆးဝႃႈႁင်။ ဢူႉမႃႇမၼ်း မိူၼ်ၼင်ႇတၵႃႇၶဝ် မီးလုၵ်ႈမီးလၢင်း ယူႇၵႆပႆယၢဝ်း တၢင်ႇသိင်ႇတၢင်ႇတိူင်း တၢင်ႇမိူင်းတၢင်ႇၼႄသေယဝ်ႉ ပဵၼ်ၸိူင်ႉၼၼ်ဝႃႈ ပဵၼ်ၸိူင်ႉၼႆဝႃႈ ၶၢဝ်ႇငၢဝ်းလီမႃး ပေႃးၼႆၼႆႉ ဢၼ်ႁဝ်းယူႇၵႃႈၼႆႉ လႆႈငိၼ်းၼႆ ပေႃးၼႆ ၸႂ်ၸူမ်းဢမ်ႇပေႃႇႁႃႉ။ ပေႃးၵႂႃႇငိၼ်းၶၢဝ်ႇငၢဝ်း ၶဝ်ပဵၼ်ၼၼ်ၼႆ ၶဝ်ပဵၼ်ၼႆ ၶဝ်ယူႇဢမ်ႇလီ ၵိၼ်ဢမ်ႇဝၢၼ် ပဵၼ်ၼႆပဵၼ်ၼႆ ပေႃးၼႆ ၸႂ်တုင်ႇလုၵ်ႉ ၸႂ်ၸူဝ်းလိင်ႇ ၸႂ်သွင်ႇၵျႃႉ ၸႂ်မႆႈ လူင်ၸိူဝ်းၼၼ်ႉ ဢမ်ႇပေႃႇႁႃႉ။ ပေႃးၼႆ ၵွပ်ႈပိူဝ်ႈဢၵျွင်းတြႃးၼႆႉ ၵႃႈတီႈၼႆႈၼႆႉ ဢၵျူဝ်းတုၵ်ႉၶ ဢမ်ႇပေႃႇႁႃႉ ပေႃႇႁႃႉ။ လၢႆလၢႆပေႃႇႁႃႉ ဢၵျွင်းမၼ်းတႅၵ်ႈသႅင်ႇလႄႈ ပေႃႇႁႃႉ။ ပေႃးဢၵျွင်းမၼ်းဢမ်ႇတႅၵ်ႈသႅင်ႇ ပေႃးၼႆ ၸင်ႇတေပေႃႇလႆႈ။ ၸိူဝ်းၼႆႉၼႆႉ ႁွင်ႉဝႃႈႁိုဝ် ပတိၸ်ႉၸသမုပ်ႉပၢတ်ႈ ဢၵျွင်းတြႃးၼေႃႈ။ ဢိင်ပိုင်ႈၼိူဝ်ဢၵျွင်းတြႃးႁေယဝ်ႉ ပေႃးၼႆ ပတိၸ်ႉၸသမုပ်ႉပၢတ်ႈ ဢၵျူဝ်းတြႃး တုၵ်ႉၶတၸ်ႉၸ။ ၵမ်းၼႆႉ ဢၵျွင်းတြႃးၼႆႉ ပဵၼ်ဢီႈသင်ၼႃႇ ပေႃးၼႆ ၵွပ်ႈပိူဝ်ႈလႆႈငိၼ်း လႆႈထွမ်ႇ လႆႈႁၼ်သေယဝ်ႉၼႆ ၼၼ်ႉပဵၼ်ဢၵျွင်းတြႃး ပေႃးၼႆ ပေႃးမႃးၽွႆႉသေၸႃႇ ၸင်ႇႁွင်ႉဝႃႈဢီႈသင် သမုတယ။ ႁွင်ႉဝႃႈႁင် သမုတယတၸ်ႉၸ ဢၵျွင်းတြႃး ၸင်ႇလွတ်ႈဢၵျွင်းႁိုဝ်။ ၵွပ်ႈပိူဝ်ႈ သမုတယတၸ်ႉၸ ဢၵျွင်းတြႃးၼၼ်ႉ ထူပ်းမႅၼ်ႈသေယဝ်ႉ ပေႃးၼႆ ဢၵျူဝ်းတြႃးၵႃႈတီႈၼႆႈ ၸႂ်လီၸႂ်ၸႃႉ ဢမ်ႇပေႃႇႁႃႉ ပေႃႇႁႃႉ။ ၼႆႉႁွင်ႉဝႃႈ တၸ်ႉၸ ဢီႈသင် တုၵ်ႉၶတၸ်ႉၸ ဢမ်ႇပေႃႇႁႃႉ တီႈတူဝ်ႁဝ်း။ ၸင်ႇဝႃႈ ပုထုဇဉ်သူၵဝ်ႁဝ်းႁႃးၼႆႉ ယူႇၼႂ်းတၸ်ႉၸသွင်ပႃးႁေလႄႈ တင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်း ပတိၸ်ႉၸသမုပ်ႉပၢတ်ႈ တုၵ်ႉၶတၸ်ႉၸ သမုတယတၸ်ႉၸ တုၵ်ႉၶတၸ်ႉၸ သမုတယတၸ်ႉၸ မိူင်းလႅင်းမႃး ပေႃးၼႆ ဢမ်ႇပဵၼ်ယူႇၼႆ တိၵ်းတိၵ်းႁိုဝ်။ ပေႃးမိူင်းလႅင်းမိုၼ်းတႃမႃး လူဝ်ႇႁဵတ်းဢၼ်ၼႆႉ လူဝ်ႇၵႂႃႇဢၼ်ၼႆႉ လူဝ်ႇၵိၼ်ဢၼ်ၼႆႉ လူဝ်ႇၼုင်ႈဢၼ်ၼႆႉ လူဝ်ႇမႆႈဢၼ်ၼႆႉ လူဝ်ႇၵႃႉဢၼ်ၼႆႉ လူဝ်ႇၶၢႆဢၼ်ၼႆႉ လူဝ်ႇၵႂႃႇတီႈၼႆႈ ပေႃးၼႆ ၵၢၼ်ပတိၸ်ႉၸသမုပ်ႉပၢတ်ႈလူင်ၼႆႉ ဢမ်ႇတႄႇႁႃႉ တႄႇႁႃႉ။ လွင်ႈၽႂ်တၢင်းမၼ်း ပေႃးၼႆ ၽႂ်မီးလွင်ႈႁၢင်ႈၼႆ ၵူၼ်းႁဵတ်းႁႆႈၵေႃႈ လွင်ႈႁႆႈ ဢၵျွင်းလွင်ႈႁႆႈၼၼ်ႉ ဢမ်ႇပေႃႇႁႃႉ။ ဢၼ်လူဝ်ႇၵႂႃႇႁဵတ်းၼၼ်ႉ ဢမ်ႇပေႃႇႁႃႉ။ ၸင်ႇဝႃႈ ဢၵျွင်းတြႃး ဢၵျူဝ်းတြႃး ၼေႃႈ။ ဢၵျွင်းတြႃး ဢၵျူဝ်းတြႃးၼႆႉ ပေႃႇမႃးၼႂ်းဢႃႇယုင်ႇလူင်ႁူၵ်းပႃးၼႆႉ ႁႂ်ႈမၼ်းလွတ်ႈဢၵျွင်းတြႃးႁႂ်ႈလႆႈပေႃႇ ၸင်ႇမီး မီးၼေႃႈ။ ၸင်ႇဝႃႈ ပေႃးမႃးၽွႆႉဢဝ် ပတိၸ်ႉၸသမုပ်ႉပၢတ်ႈမၼ်း ၸင်ႇၼေႃႈ တၸ်ႉၸတြႃးမၼ်း ပေႃးၼႆ ဢၵျွင်းသမုတယ ဢၵျူဝ်း တုၵ်ႉၶတၸ်ႉၸ။ ဢၵျူဝ်းပဵၼ်ႁိုဝ်။ ၼႆႉ ႁိုင်ႁိုင်ၸင်ႇပေႃႇႁႃႉ ပေႃႇယူႇသေႇသေႇႁႃႉ။ ၶႂ်ႈပေႃႇၵႃႈလႂ် မၼ်းတေပေႃႇ ထႃႇၼႁူၵ်းတီႈၼႆႉ တီႈႁူ တီႈတႃ တီႈၶူႈၼင် တီႈလိၼ်ႉ ဢမ်ႇပေႃႇလႆႈႁႃႉ။ ပေႃႇလႆႈ ပေႃႇလႆႈၼေႃႈ။ ပေႃႇလႆႈယဝ်ႉ ပေႃးၼႆ ဢေႃႈ သၸ်ႉၸႃႇတြႃးၼေႃႈ ႁဝ်းၼႆႉယူႇၼႂ်းသၸ်ႉၸႃႇတြႃးသွင်ပႃးၼႆႉၵူၺ်း။ ႁဝ်းယူႇၼႂ်းသမုတယတၸ်ႉၸႃႇ တုၵ်ႉၶတၸ်ႉၸႃႇ သမုတယတၸ်ႉၸႃႇ တုၵ်ႉၶတၸ်ႉၸႃႇ ယူႇတင်းဝၼ်းတင်းဝၼ်းၼႆႉ မၵ်ႉၵတၸ်ႉၸႃႇပဵၼ်ၼၼ်လႄႈ ၼိရေႃးထတၸ်ႉၸႃႇပဵၼ်ၼၼ်လႄႈၼႆႉ ၸင်ႇႁဝ်းႁူႉၸၵ်း ဢမ်ႇႁူႉၸၵ်း။ သၸ်ႉၸႃႇတြႃး ဢမ်ႇႁူႉၸၵ်း။ ပေႃးဢမ်ႇႁူႉၸၵ်းဝႃႈၼႆၼႆႉ ဢေႃႈ တၢင်းဢွၵ်ႇမၼ်းၵေႃႈ ၸင်ႇႁဝ်းတေႁူႉ ဢမ်ႇႁူႉ။ ၵမ်းၼႆႉ ပတိၸ်ႉၸသမုပ်ႉပၢတ်ႈပၼ်ၼႆၼေႃႈ။ ပေႃးၶႂ်ႈၵႂႃႇပၼ်ႁႃ ပေႃးၼႆ ပတိၸ်ႉၸသမုပ်ႉပၢတ်ႈ သႄႉဝႆႉလူင်ၼႆႉ ဢမ်ႇပၼ်ႇၵႂႃႇႁႃႉ။ ၼႆႉတႄႉ ဝႆႉလွႆးလွႆးႁႄႉၵွၼ်ႇၼႆႉ။ ၼႆႉ ဢၶျေႇၶၢမ်ႇသၽေႃးတြႃးၵူၺ်းၼေႃႈ။ ဢၶျေႇၶၢမ်ႇသၽေႃးတြႃး ပေႃးဢမ်ႇႁူႉလူၺ်ႈ သဵတ်ႈၸႃႇသွင်ပႃးၼႆႉ ပေႃးၼႆၵေႃႈ ႁဝ်းဝႃႈ လေႃးၵီႇ လေႃးၵုတ်ႉတရႃႇၼေႃႈ။ ဢၼ်ႁဝ်းယူႇၼႂ်းပတိၸ်ႉၸ ယူႇၼႂ်း ပတိၸ်ႉၸသမုပ်ႉပၢတ်ႈ ပေႃႇပဵၼ်လူႉၼႆႉ ယူႇၼႂ်းသဵတ်ႈၸႃႇသွင်ပႃးၼႆႉ ႁဝ်းပဵၼ်ပုထုၸိၼ်ႇ တဵတ်ႈၸႃႇၵူၺ်းလူး။ ဢရိယတဵတ်ႈၸႃႇ ၸင်ႇႁဝ်းၽႅဝ် ဢမ်ႇပႆႇၽႅဝ်။ ၸင်ႇႁဝ်းႁဵတ်းၵၢၼ်မၼ်း ဢမ်ႇႁဵတ်းၵၢၼ်။ ပေႃးဢမ်ႇႁဵတ်းၵၢၼ်မၼ်း ၸင်ႇလီပေႃႇ။ ဢၼ်ႁဝ်းႁဵတ်းယူႇ တင်းၶိုၼ်းတင်းဝၼ်း တင်းၶိုၼ်းတင်းဝၼ်း ၵၢၼ်လုၵ်ႈၵၢၼ်မေး ၵၢၼ်ပီႈၸေး ၵၢၼ်ႁဵတ်းၵၢၼ်ႁႃ ၵၢၼ်ၵျၢမ်ႇၵၢၼ်ပွင် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်တူဝ်ၵၢၼ်ၸႂ် ၵၢၼ်ၵိၼ်ၵၢၼ်ယမ်ႉ ၵူႈမဵဝ်းမဵဝ်းၼႆႉ ပဵၼ်ဢီႈသင် ပေႃးၼႆ မၼ်းပဵၼ် သမုဒယတၸ်ႉၸႃႇ တုၵ်ႉၶတၸ်ႉၸႃႇ သမုဒယတၸ်ႉၸႃႇ တုၵ်ႉၶတၸ်ႉၸႃႇ ယူႇတိၵ်းတိၵ်း။ မၵ်ႉၵတၸ်ႉၸႃႇ ၼိရေႃးထတၸ်ႉၸႃႇ ၸင်ႇမႃးႁႄႉပွၵ်ႈ မႃးၼႆႉ။ ၵွပ်ႈပိူဝ်ႈၸိူင်ႉၼႆ ဢေႃႈ တႃႇၼၵေႃႈ ႁဝ်းၸင်ႇႁဵတ်းယဝ်ႉ၊ သီႇလၵေႃႈ ႁဝ်းၸင်ႇမီးယဝ်ႉ၊ ၽႃႇဝၼႃႇၵေႃႈ ႁဝ်းၸင်ႇႁဵတ်းယဝ်ႉ၊ ႁဵတ်းသင် ၼိပ်ႉပၢၼ်ႇၸင်ႇဢမ်ႇလႆႈၼႆ ဢမ်ႇပွင်ႇႁႃႉ ပွင်ႇႁႃႉ။ ၵွပ်ႈပိူဝ်ႈႁဝ်းႁူႉသဵတ်ႈၸႃႇသွင်ပႃး ဢမ်ႇဢွၵ်ႇလႆႈၼႂ်းသဵတ်ႈၸႃႇသွင်ပႃး ပၼ်ႇတူင်ႇ ပၼ်ႇတူင်ႇယူႇၼႂ်းတိၵ်းတိၵ်း။ ၵမ်းၼႆႉ သမ်ႉမႃးႁႃထႅင်ႈၼႆ ၼိပ်ႉပၢၼ်ႇၼႆႉၼႆႉ မိူၼ်ၼင်ႇဝႃႈမိူဝ်ႈၵႆႈ ၶၢဝ်းတၢင်းၼိပ်ႉပၢၼ်ႇၼႆႉ ၽျွင်ႉၽျွင်ႉတၢၼ်းတၢၼ်း သိုဝ်ႈသိုဝ်ႈ ပၢင်ႇပၢင်ႇလႅင်းလႅင်း မီးဝႆႉ ဢတိၵ်ႈၸ။ ၽြႃးပဵၼ်ၸဝ်ႈႁေႃးယဝ်ႉ မၸ်ႉၸျိမပတိပတႃႇ မၵ်ႉၵိၼ်ႇပႅတ်ႇပႃး မီးဢႃႈ မီးဢတိၵ်ႈၸယူႇၼႆသေၵေႃႈ တႃႇၵေႃႈ ၸွင်ႇႁဝ်းပႆမႅၼ်ႈ။ ၵွပ်ႈပိူဝ်ႈႁဝ်းပႆမႅၼ်ႈတၢင်းသဵၼ်ႈၼၼ်ႉ ပေႃးၼႆၸိုင် ၼႂ်းတၼ်ႇတရႃႇဝတ်ႉတုၵ်ႉၶၼႆႉ ၸွင်ႇႁဝ်းဢွၵ်ႇလႆႈ။ တၢင်းတႄႉမီးယူႇဢမၢၼ်ႇ ၽြႃးပဵၼ်ၸဝ်ႈႁဝ်းၵေႃႈႁေႃးယဝ်ႉ ၽြႃးပဵၼ်ၸဝ်ႈႁဝ်းၵေႃႈၼႄဝႆႉယဝ်ႉ။ ၵူၺ်းၵႃႈ ႁဝ်းပႆမႅၼ်ႈ ႁဝ်းၵႂႃႇမႅၼ်ႈ ဢမ်ႇထၢင်ႇၸႅင်ႈႁႃႉ။ ၵမ်းၼႆႉ တေၵႂႃႇယဝ်ႉ မိူၼ်ၼင်ႇယေႃးၵီႇၶဝ်မႃး မႃးႁဵတ်းသင်ပေႃးၼႆ ဢေႃႈ မႃးႁဵတ်းၵၢၼ် ႁႂ်ႈပေႃးဢွၵ်ႇမူၼ်ႉပူၼ်ႉလွတ်ႈၼႂ်းတၼ်ႇတရႃႇ။ ႁဵတ်းၵၢၼ်သင် ၶႂ်ႈပူၼ်ႉၼႂ်းသင်ႇသႃႇရဝတ်ႉတုၵ်ႉၶ ၶႂ်ႈပူၼ်ႉတၢင်းတုၵ်ႉၶ တီႈၵႅပ်ႈၵႅပ်ႈမၼ်းၼေႃႈ။ ၶႂ်ႈပူၼ်ႉဢီႈသင် တုၵ်ႉၶၼႆႉ မီးတီႈပိူၼ်ႈႁႃႉ မီးတီႈႁဝ်းႁႃႉ။ ၶၼ်ႇထႃႇ တူဝ်ၸႂ် ဢၼ်ၼင်ႈထွမ်ႇတြႃးယူႇၸိူဝ်းၼႆႉ တူဝ်တုၵ်ႉၶႁႃႉ တူဝ်သုၶႁႃႉ ၼေႃႈ။ ၵိူတ်ႇပေႃးၼႆ ၸင်ႇလႆႈထူပ်းၺႃး။ ၵူၼ်းဢမ်ႇလႆႈတႄႇသၼ်ႇထီႇႁေလႄႈ ပဵၼ်ၵူၼ်းမႃး ၸင်ႇမၼ်းမီး။ တႄႇသၼ်ႇထီႇ ၼႂ်းၵၢင်တွင်ႉဝၢင်ႈသႆႈမႄႈၼၼ်ႉ ပဵၼ်သၸ်ႉၸႃႇႁင် တုၵ်ႉၶသၸ်ႉၸႃႇ။ လုၵ်ႉဢဝ်ၵိူတ်ႇပဵၼ်ဢၢႆႈလႅင်ဢီးလႅင်မႃးယဝ်ႉ ယူႇတီႈၼၼ်ႈယူႇတိၵ်းတိၵ်း ၸင်ႇလႆႈ လႆႈၵႄႇမႃးၵိူင်ႈမႃး ဢမ်ႇၵႄႇမႃးၵိူင်ႈမႃးႁႃႉ။ ၵႄႇမႃးၵိူင်ႈမႃးၼႆႉ ၼႂ်းဢၵျႃးဝူင်ႈၵၢင် တိုၵ်ႉတႄႇႁေလႄႈ ပဵၼ်ၵူၼ်းမႃးၼႆႉ တေႃႇပေႃးယႂ်ႇမႃးၼႆႉ တုၵ်ႉၶလူင်ဢမဵဝ်းမဵဝ်း ဢမ်ႇလႆႈၶၢမ်ႇႁႃႉ။ တီႈၺၢမ်ႈၺၢမ်ႈမၼ်း လုၵ်ႈဢွၼ်ႇလႅင်ပေႃးၼႆၵေႃႈ လုၵ်ႈဢွၼ်ႇလႅင် တွင်ႉၵႂ်ႈဝႃႈ တွင်ႉၽေႃးဝႃႈ ပဵၼ်တူင်းဝႃႈ ပဵၼ်ၶႆႈဝႃႈ ပဵၼ်ၼၢဝ်ဝႃႈ ပဵၼ်ၸဵပ်းဝႃႈ မီးႁႃႉ။ ဢမ်ႇလႆႈၶၢမ်ႇတၢင်းၼိၵ်ႈၸၵ်းႁႃႉ။ ပေႃးဝႃႈတႄႇၶၼ်ႇထႃႇမႃးယဝ်ႉပေႃးၼႆ ပျႃႇတိတုၵ်ႉၶၼႆႉ ၼိၵ်ႈၸၵ်းႁႃႉ။ ၵိူတ်ႇထၢင်ႇဝႃႈ ပေႃးထဝ်ႈမႃး ၸင်ႇတေပဵၼ်ပျႃႇတိ ဢမ်ႇၸႂ်ႈ။ ပေႃးဝႃႈၵိူတ်ႇမႃးပဵၼ်ၵူၼ်းယဝ်ႉ ပေႃးၼႆၵေႃႈ ပျႃႇတိတုၵ်ႉၶ ဢမ်ႇၸွမ်းၵမ်းလဵဝ်ႁိုဝ်။ တုၵ်ႉၶတၸ်ႉၸႃႇ ဢမ်ႇမႃးႁႃႉ။ ၸႃႇတိတုၵ်ႉၶ တႄႇယဝ်ႉ ပေႃးၼႆ ပျႃႇတိတုၵ်ႉၶ ဢမ်ႇလမ်းမႃးၵမ်းလဵဝ်ႁႃႉ။ လမ်းမႃးၵမ်းလဵဝ်။ ၵမ်းၼႆႉၼႆႉ ၶၼ်ႇထႃႇလူင် လုၵ်ႈဢွၼ်ႇလႅင်ၼႆႉ ၸင်ႇယူႇတီႈလဵဝ်လႆႈ။ ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ပီၼိုင်ႈယဝ်ႉပီၼိုင်ႈ ဢမ်ႇၵႄႇမႃးႁႃႉ။ ၵႄႇမႃးယဝ်ႉ ဝႃႈၼႆ။ မိူဝ်ႈတႄႇၸႃႉပဵၼ်လုၵ်ႈဢွၼ်ႇလႅင် သႂ်ႇသႂ်ႇမႃးပဵၼ်ဢၢႆႈဢွၼ်ႇ ဢၢႆႈၸၢႆးဢွၼ်ႇ ၼၢင်းယိင်းဢွၼ်ႇ ဢမ်ႇပျွင်းဢႃႈႁႃႉ။ ပျွင်းမႃး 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 တေႃႇတီႈလဵဝ်ၼႆႉ လႅၵ်ႈလၢႆႈလူင်းမႃး တီႈလဵဝ် ဢၼ်ပဵၼ်ပူႇပဵၼ်ၼၢႆးၵေႃႈမီး၊ ဢၼ်ပဵၼ်ၶိင်းပဵၼ်ၼၢႆးၵေႃႈမီး၊ ဢၼ်ပဵၼ်ယိင်းပဵၼ်ၸၢႆးၵေႃႈမီး၊ ဢၼ်ပဵၼ်ဢွၼ်ႇႁၢႆးၸၢႆးယိင်းၵေႃႈမီး ဝႃႈၼႆ။ ဢယွႆႇဢၸႃႇၸႃႇ မီးဝႆႉႁင်းၽႂ်ႁင်းမၼ်းဢေႃႈ ဝႃႈၼႆ။ ၸင်ႇယူႇတီႈလဵဝ်ႁိုဝ် ဢမ်ႇၶၢႆႉမႃးႁႃႉၼႆ။ ၼႂ်းဝူင်ႈၵၢင်ၶၢႆႉမႃးၼႆႉၼႆႉ ၸႃႇတိတုၵ်ႉၶ တႄႇတင်ႈမႃးယဝ်ႉၼႆႉ ၸူဝ်ႈယူႇၶၢဝ်းတၢင်းမႃး သိုဝ်ႈၽႂ်သိုဝ်ႈမၼ်း ဢၼ်ယူႇ 40-50 ၵေႃႈမီး၊ ဢၼ်ယူႇ 20-30 ၵေႃႈမီး၊ ဢၼ်ယူႇ 70-80 ၵေႃႈမီး ပေႃးၼႆ ၼႂ်းဝူင်ႈၵၢင်ၸိူဝ်းၼႆႉ ပျႃႇတိတုၵ်ႉၶ လွတ်ႈၵၢင်းၼႆ မီးႁႃႉ။ မီး။ ႁူဝ်ၶႆႈဢမ်ႇတွၼ်ႉမီးႁႄပွၵ်ႈၼႆ ၸင်ႇမီး။ တွင်ႉၶိုၼ်ႈတွင်ႉၵႅၼ်း ဢမ်ႇတွၼ်ႉပဵၼ်ႁႄပွၵ်ႈၼႆ ၸင်ႇမီး။ ၵူၼ်ႈၶိုၼ်ႈမူၺ်ႈၵႅၼ်း မီးၼႆ ၸင်ႇမီး။ ပေႃးၼႆ ၶၼ်ႇထႃႇလူင်ၼႆႉ လႆႈၶၢမ်ႇတၢင်းၼိၵ်ႉၸႃႇ ပျႃႇတိတုၵ်ႉၶ ၼိၵ်ႉၸႃႇ ၼိၵ်ႉၸႃႇ။ ၵႆၵႆပႆႇဝႃႈၵွၼ်ႇ တီႈလဵဝ် ၼင်ႈထွမ်ႇတြႃးမႃးယဝ်ႉ ပေႃးၼႆ ၼႆႉမီး 1 ၶိုင်ႈမူင်းယဝ်ႉ ပေႃးၼႆ ပေႃးႁႃႉ ပေႃးႁႃႉ ၼိၵ်ႉၸႃႇႁႃႉ။ ပီႇလႃႇၼႃႇထေႃး ၺႃႇတႃႇမၽႄႉ ဢမျႄးတၼ်း ၼိသႅတ်ႉတတေႃး တေႇႁႃႉ ဝႃႈ ၸင်ႇၺႃႇႁိုဝ်။ ၸဵပ်းဝႃႈၼႆ ၵဝ်တေပၼ်မႂ်းၸဵပ်းဢိတ်းၼိုင်ႈၵူၺ်းၼႆ ၸင်ႇဝႃႈ။ ၵႃႈမၼ်းလူဝ်ႇၸဵပ်းၼၼ်ႉ ထိုင်တီႈႁႃႉ ထိုင်တီႈႁႃႉ။ ၼၢႆးထဝ်ႈၸဵပ်းလႄႈ ၼၢင်းယိင်းဢွၼ်ႇၸဵပ်းၼၼ်ႉ ၽႂ်ၼမ်ႁႄၽႂ် ၽႂ်ၵီႈႁႄၽႂ် ပဵင်းၵၼ်ၵူၺ်းယဝ်ႉၼေႃႈ။ ၽႂ်ၵေႃႈဢမ်ႇလိူဝ်ႁႄၽႂ်။ ၶၢမ်ႇယၢပ်ႇႁႃႉ ၶၢမ်ႇငၢႆႈႁႃႉ။ ၶၢမ်ႇပဵၼ်တုၵ်ႉၶႁႃႉ ၶၢမ်ႇပဵၼ်သုၶႁႃႉ။ ပျႃႇထိၼိၵ်ႉၸၵ်ႉၼႆ ၸင်ႇထၢင်ႇၸႅင်ႈ။ ၵိူဝ်းထၢင်ႇဝႃႈ ၼွၼ်းၵိၼ်ၼမ်ႉႁႄလႄႈ ဢဝ်ဝၢၼ်ႇဢီႈယႃ ပႂ်ႉတိုၵ်းယူႇၼၼ်ႉလႄႈ သင်ဢဝ်တဝ်ႈဢီႈယႃလူင်ၽႅၼ်ႁႄလႄႈ ဢဝ်ၶဵမ်တႅင်းႁႄလႄႈ ပွႆႇဢီႈယႃၼၼ်ႉလႄႈ ၸင်ႇတေဝႃႈပဵၼ်ပျႃႇထိ ဢမ်ႇၸႂ်ႈ။ ပျႃႇထိၼႆႉ 24 ၼႃႇရီႇ ဢၶိင်ႇမႃးယွႆႈ ၼိၵ်ႉၸၵ်ႉႁူႉသေသေ။ ၼိၵ်ႉၸၵ်ႉမႃးၵမ်းလႂ်ၵေႃႈ ဢၼ်တေဝႃႈ ၵဝ်တေႃႇတႄႉႁဵတ်းပၼ်မႂ်းၵူၺ်း တေႃႇတႄႉၼိၵ်ႉၸၵ်ႉပၼ်မႂ်းၵူၺ်းၼႆ ဢမ်ႇဝႃႈ။ ပေႃးဝႃႈ ၵႅၼ်းပေႃးၼႆၵေႃႈ ထိုင်တီႈ၊ ၸဵပ်းၼႆၵေႃႈ ထိုင်တီႈ၊ မူၺ်ႉၼႆၵေႃႈ ထိုင်တီႈ၊ ပဵၼ်ၼၼ်ၼႃႇ။ မႆႈမႃးယဝ်ႉ ပေႃးၼႆၵေႃႈ ဢမ်ႇထိုင်တီႈႁႃႉ။ မႆႈမႃးယဝ်ႉ ပေႃးၼႆၵေႃႈ သမ်ႉပေႃးလႆႈၵွၵ်းသိူဝ်ႈၵွၵ်းသႃသေယဝ်ႉ ဢမ်ႇၵႃး ပေႃးလႆႈဢဝ်ဝီးလူင်ဝီး ပေႃးလႆႈဢဝ်ပၢင်ႇၵႃႇလူင်ပဝ်ႇ ပေႃးၼႆ ဢမ်ႇၶၢၼ်ၸႂ်ႁႃႉ။ ဢေႃႈ ပေႃးဝႃႈ ၵတ်းလူင်မႃး ပေႃးၼႆၵေႃႈ သွၼ်ႉထၢပ်ႈၼိုင်ႈ ယဝ်ႉထၢပ်ႈၼိုင်ႈ ပုၵ်ႉႁူဝ်တေႃႇတိၼ် ဢမ်ႇၶၢၼ်ၸႂ်ႁႃႉ။ ၸိူဝ်းၼႆႉ မၼ်းမႃးပၼ်သုၶႁႃႉ မၼ်းမႃးပၼ်တုၵ်ႉၶ။ ၶၼ်ႇထႃႇဢမ်ႇၼႄႁႃႉ။ ၶၼ်ႇထႃႇၼႄယူႇသေသေ ၸင်ႇၺၢၼ်ႇႁဝ်းတူၺ်း။ ၶၢဝ်းၼႆႉ ပဵၼ်မႃးၵတ်းမႃး၊ မိူဝ်ႈၼႆႉ ပဵၼ်မႃးၵတ်းၼေႃႈ ၵႂႃႇၼႄ။ ပေႃးဢမ်ႇမီးၶၼ်ႇထႃႇ ပေႃးၼႆ ၸင်ႇတေမီးၵတ်း။ ပေႃးဢမ်ႇမီးၵတ်း ပေႃးၼႆ ၸင်ႇတေမီးတုၵ်ႉၶ။ ပေႃးဢမ်ႇမီးၶၼ်ႇထႃႇ ပေႃးၼႆ ၸင်ႇတေမီးမႆႈ။ ပေႃးဢမ်ႇမီးမႆႈ ပေႃးၼႆ ၸင်ႇတေမီးတုၵ်ႉၶ။ ၵွပ်ႈပိူဝ်ႈဢီႈသင်လႃႇၼႆ ၵွပ်ႈပိူဝ်ႈမီးၶၼ်ႇထႃႇ။ ၵွပ်ႈပိူဝ်ႈမီးဢီႈသင်။ ပေႃးမီးၶၼ်ႇထႃႇၵေႃႈ တေမီးဢီႈသင်။ မီးတုၵ်ႉၶၼႆႉ ပျႃႇထိတုၵ်ႉၶ။ ယဝ်ႉ ၵမ်းၼႆႉ တူၺ်းလူး ႁူဝ်သၢင်ႇငႃးသွၼ်ႇ ၶဵဝ်ႈမၢင်ႇ သူပ်းတုပ်ႇမႃးယဝ်ႉ ၼိူဝ်ႉႁဵဝ်ႇၼင်ၼဵဝ် မႃးယဝ်ႉ ဝႃႈၼႆၼႆႉ ဢီႈသင်မႃးထႅင်ႈ။ သရႃႇတုၵ်ႉၶ ၼိၵ်ႉၸၵ်ႉမႃးႁႃႉ။ ၸင်ႇမၼ်းလီမႃးႁႃႉ မၼ်းၸႃႉမႃးႁႃႉ။ ပဵၼ်တုၵ်ႉၶမႃးႁႃႉ ပဵၼ်သုၶမႃးႁႃႉ။ ပိူၼ်ႈၵႂႃႇထွမ်ႇတြႃးၵေႃႈ ႁၢမ်းၵႂႃႇလႆႈ ပဵၼ်ၵုၵ်ႉပဵၼ်ၶႅင် ပဵၼ်ႁိူဝ်ႉပဵၼ်ဢူၼ်ႈပဵၼ်ၼွၼ်း ဢမ်ႇပႆလႆႈ ဢမ်ႇၵႂႃႇလႆႈ ဢမ်ႇထိုင်လႆႈ မႃး သရႃႇတုၵ်ႉၶ ဢမ်ႇသုမ်းမႃးႁႃႉ။ လႆႈၶၢမ်ႇၼႂ်းတၢင်းၼႆႉ ၵူၺ်းၵႃႈ တိတ်ႉထိလူင်ၼႆႉ သမ်ႉၸွႆးဝႆႉဝႃႈဢီႈသင် ႁဝ်းၼႆႉ ၶိူဝ်းၶဵဝ်ႈမၢင်ႇၸဝ်ႈဢိူဝ်ႈ ၵွၼ်ႇၼႆႉ ပဵၼ်ၶိူဝ်း ၸဝ်ႈၶိူဝ်းၼေႃႈ ၶိူဝ်းဢၼ်ၶဵဝ်ႈမၢင်ႇမီးႁႃႉ။ ၵႂႃႇထွမ်ႇတြႃးၵေႃႈ ဢမ်ႇငိၼ်း ႁူၼူၵ်ႇ ယႃႇဝႃႈႁိုဝ် ၶိူဝ်းႁူၼူၵ်ႇ ၼႄႁႃႉၵမ်းၼႆႉ ၵႂႃႇၼႄပႅတ်ႈၶိူဝ်းႁိုဝ်။ ပေႃးပဵၼ်ၶိူဝ်းၶၼ်ႇထႃႇၵေႃႈ ၸင်ႇမၼ်းတေဢမ်ႇလႆႈၼူၵ်ႇႁႃႉ။ ပေႃးပဵၼ်ၶိူဝ်းၶၼ်ႇထႃႇၵေႃႈ တႃတေဢမ်ႇလႆႈမူဝ်းႁႃႉ။ ပေႃးပဵၼ်ၶိူဝ်းမီးၶၼ်ႇထႃႇၵေႃႈ ႁူဝ်တေဢမ်ႇလႆႈႁွၵ်ႇႁႃႉ။ ႁဝ်းမႃးၵိူတ်ႇၺႃးၶိူဝ်းမၼ်းၼႃႇ။ ၶိူဝ်းဢၼ်ထဝ်ႈ ၶိူဝ်းဢၼ်ႁူဝ်ဢမ်ႇႁွၵ်ႇ ၶဵဝ်ႈဢမ်ႇမၢင်ႇ ၸင်ႇမီး ႁႃတူၺ်းလူး။ ဢၼ်တိုၵ်ႉၼုမ်ႇတိုၵ်ႉၵမ်ၶဝ် ဢၼ်တိုၵ်ႉလႅပ်ႈတိုၵ်ႉလဝ်းၶဝ်တႄႉ ဢမ်ႇထၢင်ႇႁႂ်ႈဢိတ်း ၸင်ႇထၢင်ႇႁႃႉ။ ၸိူဝ်းဢၼ်ၼုမ်ႇၸိူဝ်းၼၼ်ႉ ၸင်ႇထၢင်ႇႁႃႉ။ ဢမ်ႇထၢင်ႇ။ တီႈထဝ်ႈၼႆႉ ဢမ်ႇထၢင်ႇႁႂ်ႈဢိတ်း ၵႃႈၼႅတ်ႈမႄးပႂ်ႉထႃႈဝႆႉယူႇယဝ်ႉ။ ပုၵ်ႉပုၵ်ႉႁေႃႇႁေႃႇ လုပ်ႈလုပ်ႈတႃးတႃး ယွမ်ႉယွမ်ႉၼူတ်ႈၼူတ်ႈ ထတ်းထတ်းဝီဝီ ၵူဝ်သင် ၵူဝ်တၢင်းထဝ်ႈမႃး ၵူဝ်သင် ႁႄႉႁႃႉ ႁႄႉႁႃႉ ၵူဝ်မၼ်းလမ်ၵေႃႈ ၼႅတ်ႈဢဝ်ဢီႈသင်ႁႄႉ ဢမ်ႇႁူႉၼႃႇ။ တၢင်းၼွၵ်ႈၵေႃႈၼႅတ်ႈႁႄႉ တၢင်းၼႂ်းၵေႃႈၼႅတ်ႈႁႄႉ ဢမ်ႇႁႄႉႁႃႉ။ ၵိၼ်ပၼ်ဢီႈယႃဢၼ်လီ ဢႃႇႁႃႇရဢၼ်လီ ယႃႇပေႁႂ်ႈမၼ်းႁဵဝ်ႇ ယႃႇပေႁႂ်ႈမၼ်းမၢင်ႉ ယႃႇပေႁႂ်ႈမၼ်းမူဝ်း ယႃႇပေႁႂ်ႈမၼ်းၼူၵ်ႇ။ ၼႆႉဢီႈယႃႁူဝႃႈ ၼႆႉဢီႈယႃတႃလႅင်းဝႃႈ ၼႆႉဢီႈယႃႁူလႅင်းဝႃႈ ၼႆႉဢီႈယႃၶူၼ်ႁူဝ်ဢမ်ႇႁွၵ်ႇဝႃႈ ၼႆႉဢီႈယႃၶဵဝ်ႈဢမ်ႇမၢင်ႈဝႃႈ ပိူၼ်ႈၵေႃႈပႅတ်ႉလႅၼ်ႁဝ်း ၵေႃႈၵဵပ်းၵိၼ် ၵဵပ်းၵိၼ် ယိင်ႈၵိၼ်ယိင်ႈထဝ်ႈ ယိင်ႈၵိၼ်ယိင်ႈထဝ်ႈ ၵိၼ်ႁႂ်ႈၼုမ်ႇမႃး ၵိၼ်ႁႂ်ႈထဝ်ႈမႃး တႃးႁႂ်ႈလႆႈၼုမ်ႇမႃး တႃးႁႂ်ႈလႆႈထဝ်ႈမႃး။ မိူဝ်ႈၼၼ်ႉၼႆႉ ဢၼ်လႂ်လႅပ်ႈ ဢၼ်လႂ်လဝ်း ဢၼ်လႂ်လိူမ်ႈလီ ဢၼ်လႂ်ၶၢဝ်လီ ဢၼ်လႂ်ၶျေႃးလီ ၼႅတ်ႈဢဝ်ပူၵ်း ဢဝ်ႁေႃႇ ဢဝ်ပႅၼ်း ယူႇဝႃႈမၼ်းတေဢမ်ႇထဝ်ႈၼႆႉ သမ်ႉႁိုဝ် ထဝ်ႈမႃးယူႇ။ တီႈလဵဝ်ၼႆႉ ဢဝ်ၸၢၼ်ႈၼၼ်ႉမႃးပႅၼ်းပေႃးၼႆၼႆႉ ၼၢႆးထဝ်ႈၶဝ် ဢဝ်ဢီႈသင်ပႃႇတိၵ်ႉလူင်ပေႃးၼႆ မႃးပူၵ်းပၼ်ပေႃးၼႆ ၸင်ႇတေလႅပ်ႈၵၼ်ၼႃႇ။ ယွပ်ႈၼိပ်ႉတိၼ်ၼိပ်ႉမိုဝ်း ယွပ်ႈသိင်ႇသူပ်းႁေပေႃးၼႆ ၼၢႆးထဝ်ႈ ၸင်ႇတေလႅပ်ႈၵၼ်ႁိုဝ် ၸင်ႇတေၼုမ်ႇမႃးႁိုဝ် ၸင်ႇပိူၼ်ႈတေႁွင်ႉႁဝ်းဝႃႈ သၢဝ်ဢွၼ်ႇၼႆႁႃႉ ပိူၼ်ႈတေဝႃႈႁွင်ႉ ၼၢႆးထဝ်ႈယဝ်ႉ လူမ်းယွင်ႇထႃႈ ႁႃႉ ဝႃႈၼၼ်ၼႃႇ။ ၵမ်ႈၽွင်ႈ တင်းတိုၵ်ႉဝႃႈ ပေႃးတေၵႂႃႇပေႃးၼႆၵေႃႈ ဢဝ်သၼပ်ႉၶႃႈ လုပ်ႈလိပ်ႈလုပ်ႈလၢပ်ႈႁႂ်ႈလႄႈ တူၺ်းဝႃႈ သမ်ႉလွၵ်ႇၶူဝ်ႇလူဝ်ႇၼႆ ၸင်ႇမိူၼ်ပိူၼ်ႈႁိုဝ် ၼႃႇ ပဵၼ်ယွင်း ပဵၼ်ယွင်း ပဵၼ်ယွင်းလူင်းဝႆႉ။ ပေႃးတၢၼ်ႇဢီႈသင် မႆႉၵုတ်ႇဢႃႈ မႆႉၵုတ်ႇၼႆႉ ပေႃးၵႄႇမႃး ပေႃးၼႆ ပဵၼ်ယွင်း ပဵၼ်ယွင်းႁႃႉ။ ဢဝ်ထုၼ်ၽိူင်ႇၵေႃႈ ဢဝ်ထုၼ်ၽိူင်ႇလူင်းၵႂႃႇလုပ်ႇၵေႃႈ ယွင်းမၼ်းၸင်ႇႁၢႆ။ ၼႆႉၵေႃႈ မိူၼ်ၼင်ႇဢႃႈ မိူၼ်တေႃႇမႆႉၵုတ်ႇၵူၺ်း။ ဢဝ်သၼပ်ႉၶႃးလူင်းမႃးလုပ်ႇၵေႃႈ ယွင်းၸင်ႇႁၢႆ၊ ႁဵဝ်ႇၸင်ႇႁၢႆ၊ ဢမ်ႇႁၢႆ။ ပိူၼ်ႈသမ်ႉႁဵတ်းမႃးၼွၵ်ႈမိူင်း ဢၼ်ယွမ်းၶူၼ်ႁူဝ် သမ်ႉဝႃႈ ႁႃးၵေႃႈ ၵူဝ်ထဝ်ႈၼႆ ၼႅတ်ႈယွမ်း ပၢႆလႆႈလမ်ႁူဝ်ငဝ် သမ်ႉႁဵတ်းသင် လႅၼ်တႃၵၼ်ၼႃႇ။ ပေႃးတေၵႂႃႇၵၢၼ်ၵႂႃႇၵျွင်း ၵႂႃႇၵၢတ်ႇၵႂႃႇသႃး ၵႂႃႇပွႆးၵႂႃႇလမ်း ဝၼ်းၼႆႉ ၼႅတ်ႈယွမ်းၶူၼ်ႁူဝ် လမ်ၽိတ်းၽိတ်း။ ပေႃးပိူၼ်ႈတူၺ်းလီလီ လႆႈငဝ်ၽိူၵ်ႇသလၢၵ်ႇဝႆႉ။ ၸင်ႇဝႃႈ ၸဝ်ႈသြႃႇတေႃႇဝႃႈႁင်းဝႆႉ ပြုပြင်သမျှ ဝႃႈ သင်္ခါရ ဒုက္ခသစ္စာမ ဢေႃႈ ၵႃႈပႄႉၶႂ်ႈႁဵတ်း ၵႃႈပႄႉၶႂ်ႈႁဵတ်း ႁႃႉ သင်ႇၶႃႇရ သၽေႃးတြႃးလူင်ၼႆႉ ဢမ်ႇၽွၵ်ႈပႅၼ်ၼႃႇ၊ ၽွၵ်ႈပႅၼ်ၼႃႇ ၵႃႈပႄႉၶႂ်ႈပိဝ်ၶႂ်ႈပႅင်ႇၼေႃႈ။ မၼ်းၵတ်း ၼႆႁေႃႇပၼ်မၼ်း ပေႃးၼႆ ၵမ်းၼိုင်ႈမႃး ဢမ်ႇၽွၵ်ႈပႅၼ်ၼႃႇ။ သမ်ႉဝႃႈ ၵဝ်မႆႈ ဢမ်ႇၽွၵ်ႈပႅၼ်ႁိုဝ်။ မႆႈယဝ်ႉ ထွတ်ႇပႅတ်ႈယဝ်ႉ။ ထွတ်ႇပႅတ်ႈ ပိုတ်ႉဝိုတ်ႉပႅတ်ႈယဝ်ႉ ဢမ်ႇၶႂ်ႈလႆႈယဝ်ႉ ဢၼ်ဢုၼ်ႇၼႆႉ ၼုင်ႈဢၼ်ဝၢင်းဝၢင်းဢွၼ်ႇ ဢဝ်ပၢင်ႇၵႃႇပဝ်ႇ ဢဝ်ဝီးဝီး ၵမ်းမႃး သမ်ႉဝႃႈဢီႈသင် ၵႃႈ ဢမ်ႇၽွၵ်ႈပႅၼ်ၼႃႇ။ ၶၼ်ႇထႃႇလူင်ၼႆႉ ၸင်ႇယူႇတီႈလဵဝ်။ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ တုၵ်ႉၶတၸ်ႉၸႃႇၼႆႉ ဝိပရိၼႃႇမထ ဢမ်ႇၽွၵ်ႈပႅၼ်ၼႃႇ။ ဢၼိၸ်ႉၸ ပဵၼ်လူႉယူႇၵူႈၶိင်ႇၼႆႉ ဢမ်ႇထၢင်ႇၸႅင်ႈႁႃႉ။ ၵွပ်ႈပိူဝ်ႈမၼ်းၸၢင်ႈပဵၼ်ၸၢင်ႈလူႉၼႆႉ ပဵၼ်သၸ်ႉၸႃႇႁင် တုၵ်ႉၶတၸ်ႉၸႃႇ။ ၸင်ႇဝႃႈ ဝႃႈတူၺ်းလႄႈ ဝိပရိၼႃႇမထ ဝိပရိၼႃႇမထ ဢၼိၸ်ႉၸလၵ်ႉၶၼႃႇ တုၵ်ႉၶတၸ်ႉၸႃႇ ၼေႃႈ။ ဝိပရိၼႃႇမထၼႆႉ တင်းဝၼ်းတင်းဝၼ်း ဢမ်ႇလႅၵ်ႈလၢႆႈႁႃႉ၊ ၽွၵ်ႈပႅၼ်ႇလႅၵ်ႈလၢႆႈယူႇသေႇသေႇၼႆႉ ဢၼိၸ်ႉၸ ဢမ်ႇၼႄႁႃႉ။ ၵမ်းမႆႈႁေ ၵမ်းၵတ်းႁေ ၵမ်းလီႁေ ၵမ်းၸႃႉႁေ သေၼႆႉ ႁွင်ႉဝႃႈ ပဵၼ်လူႉ။ ပႃႇလိဝႃႈႁင် ဢၼိၸ်ႉၸ။ ပႃႇလိဝႃႈႁင် ၵႂၢမ်းတႆးဝႃႈႁင် ပဵၼ်လူႉၼႆႉ။ ၼႂ်းၵႃႈၸိူဝ်းၼႆႉၼႆႉ ႁဝ်းပိဝ်ပႅင်ႇလုမ်းလႃးတႃႇၼႆႉၼႆႉ ႁဝ်းဢမ်ႇပႅင်ႇဢမ်ႇသႅင်ႇ ၸင်ႇၸွမ်းဢလူဝ်ႇႁဝ်းႁိုဝ်။ ဢလူဝ်ႇမၼ်းလႆႈ ဢၵျႆႉမပႃႇ ဢၼ်ၵႂၢမ်းမၢၼ်ႈၶဝ် ၸင်ႇၸွမ်းဢလူဝ်ႇႁဝ်း ၸင်ႇၸွမ်းဢၵျိူၵ်ႈႁဝ်း။ ဢၼ်ဢမ်ႇၸွမ်းဢလူဝ်ႇဢၵျိူၵ်ႈႁဝ်းၼႆႉ ႁွင်ႉဝႃႈဢီႈသင် ဢၼတ်ႉတ။ ႁွင်ႉဝႃႈႁင် ၵွပ်ႈပိူဝ်ႈသင် ႁဝ်းဢမ်ႇပႅင်ႇမၼ်း ႁဝ်းဢမ်ႇသႅင်ႇမၼ်း။ ၶႂ်ႈႁႂ်ႈမၼ်းမႆႈသမ်ႉၵတ်း ၶႂ်ႈႁႂ်ႈမၼ်းၵတ်းသမ်ႉမႆႈ ၶႂ်ႈႁႂ်ႈမၼ်းၶဵင်ႈလီသမ်ႉႁူႇ ၸွင်ႇၸွမ်း။ ဢမ်ႇၸွမ်း ပေႃးၼႆ ၸင်ႇႁဝ်းပႅင်ႇလႆႈ ၸင်ႇႁဝ်းသႅင်ႇလႆႈ။ ႁဝ်းဢမ်ႇပႅင်ႇ ႁဝ်းဢမ်ႇသႅင်ႇၼႆႉ ပဵၼ်လၵ်ႉၶၼႃႇႁင် ဢၼတ်ႉတလၵ်ႉၶၼႃႇ။ ပေႃးမႃးၽွႆႉသၸ်ႉၸႃႇ ဝႃႈၼႆ တုၵ်ႉၶတၸ်ႉၸႃႇ ဢမ်ႇထၢင်ႇၸႅင်ႈႁႃႉ။ တူၺ်းလူး တူဝ်လူင် ၶၼ်ႇထႃႇလူင် ၸိူဝ်းၼႆႉၼႆႉ ဢၼ်လီၸင်ႇပႃး ဢမ်ႇပႃး ပေႃးၼႆ ႁဝ်းၸႂ်ယွၼ်းယူႇတိၵ်းတိၵ်း ၶႂ်ႈလႆႈၽဝၽီဝႃႈ ၶႂ်ႈလႆႈၽဝၵူၼ်းဝႃႈ ပေႃးၵႂႃႇႁၼ်ပိူၼ်ႈႁၢင်ႈလီၵေႃႈ ႁဝ်းၶႂ်ႈႁၢင်ႈလီယွၼ်း၊ ပေႃးၵႂႃႇႁၼ်ပိူၼ်ႈမၢၵ်ႈပိူၼ်ႈမီး ပိူၼ်ႈပဵၼ်ၸဝ်ႈပဵၼ်ၶုၼ် ပဵၼ်သထေးသၵျွႆႇၵေႃႈ ႁဝ်းၵေႃႈၶႂ်ႈပဵၼ်ယွၼ်း။ ပိူၼ်ႈသမ်ႉဝႃႈမိူင်းၽီလီၼႆ သမ်ႉၸွမ်းယွၼ်း၊ ပိူၼ်ႈသမ်ႉဝႃႈမိူင်းသၢင်လီၼႆ သမ်ႉၸွမ်းယွၼ်း၊ ပဵၼ်ပူႇယွၼ်းၸႃး ၼၢႆးယွၼ်းၸႃး ဢဝ်တိၵ်းတိၵ်း။ ယွၼ်းၼႃႇ ယွၼ်းၼႃႇ ယွၼ်းတႄႉၸႂ်ႈယူႇ ၸင်ႇလႆႈ လႆႈတုၵ်ႉၶႁႃႉ လႆႈသုၶ။ တၢၼ်ႇႁဝ်း တၢၼ်ႇပိူၼ်ႈထူဝ်းၶႄႇဢဝ်ၼေႃႈ။ ပေႃးထူဝ်းၼိုင်ႈ သမ်ႉဢွၵ်ႇသွင် မၢၼ်ႇႁဵတ်းပွၵ်ႈ ၸင်ႇမၢၼ်ႇၼႃႇ။ ဢၼမတၵတၼ်ႇတရႃႇၼႆႉ ယွင်ႈယွင်ႈ ပုထုဇၼေႃး ဢုမတၵေႃးယွင်ႈ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းပဵၼ်သၢင် ထၢင်ႇတီႈဝႃႈ ယွၼ်းၵိူတ်ႇ ယွၼ်းထဝ်ႈ ယွၼ်းပဵၼ် ယွၼ်းတၢႆ ယွၼ်းႁၢင်ႈလီ ယွၼ်းယႃႇပေႁႂ်ႈၸဵပ်းႁႂ်ႈၶိုၼ်ႈ ႁႂ်ႈမူၺ်ႉႁႂ်ႈၶႅၼ်း ႁႂ်ႈယူႇလီၵိၼ်ဝၢၼ် ၽေးသၢဝ်းႁႃႈဝႃႈ တၢမ်ႇသၢဝ်းပိူင်ဝႃႈ ၵျႃႇမႃႇသ 36 ဝႃႈ ဢီႈသင်မႃးဢီႈသင်ၵေႃႈ မူႇယွၼ်း ၸင်ႇလႆႈ လႆႈလူး။ ၵွပ်ႈပိူဝ်ႈဢီႈသင်မၼ်းလႆႈၼႆ ဢသူဝ်းမယႃႇ ဢၼတ်ႉတၶၼ်ႇထႃႇလူင်ၼႆႉ ၵႃႈပႆၶႂ်ႈယွၼ်းၼႃႇ မၼ်းတေၽွၵ်ႈပႅၼ်ၶွင်မၼ်းတိၵ်း မီးသင် ဢၼိၵ်ႉၸႁေ တုၵ်ႉၶႁေ ဢၼတ်ႉတႁေ ၼေႃႈ။ ၵမ်းၼႆႉ ယေႃးၵီႇၶဝ် ၶိုၼ်းမိူဝ်းဝူၼ်ႉတူၺ်းလူး ဢမ်ႇႁူႉဢၼ်ဝႃႈ ဢမ်ႇႁူႉဢၼ်ဝႃႈၼၼ်ႉ ပႃႇလိဝႃႈပဵၼ် ဢဝိၸ်ႉၸႃႇၼႆႁိုဝ်။ ဢဝိၸ်ႉၸႃႇဢၼ်ဝႃႈၼၼ်ႉ ဢမ်ႇႁူႉ ၵႂၢမ်းတႆးဝႃႈ ဢမ်ႇႁူႉ ဢမ်ႇႁူႉၼႆ ပေႃးဢမ်ႇႁူႉႁဵတ်းလႄႈႁဵတ်းၼႆ ၸင်ႇလီမႅၼ်ႈ။ ပေႃးမႃးၶိုၼ်းတူၺ်းပလၢင်ႇဝႃႈၼႆ ႁဝ်းၼႆႉ ႁူႉႁႃႉ ဢမ်ႇႁူႉႁႃႉၼႆ ၽိတ်းႁႃႉ ဢမ်ႇၽိတ်းႁႃႉ ပေႃးၼႆ တူၺ်းမိူၼ်ၼင်ႇႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ မိူဝ်ႈၼွၼ်းၵျွင်း ပႃးၶူဝ်းပႃးလဵင်း ၽႃႈႁူမ်ႇဢၼ်လႂ်ၼႃ ၽႃႈၵွပ်ႇဢၼ်လႂ်ၼႃ ဢၼ်လႂ်ၶႅမ်ႉ ဢၼ်လႂ်လႅပ်ႈ ဢွၼ်ၵၼ်ၵဵၼ်ႁႂ်ႈလႆႈပႃးမိူဝ်း ပႃးမိူဝ်းတီႈၵျွင်း မိူဝ်းႁဵတ်းသင်ႁေ မိူဝ်းၼွၼ်းၵျွင်း ဝၢင်း ၸင်ႇလပ်းလီ လပ်းလီၼႃႇ။ မိူဝ်းၼွၼ်းၵျွင်းႁႃႉ မိူဝ်းၽႃႇဝၼႃႇႁႃႉ မိူဝ်းၼွၼ်းၵျွင်း ဢၼ်လႂ်မၢၼ်ႇ မိူဝ်းၼွၼ်းၵျွင်းမၢၼ်ႇၼႆၼေႃႈ။ မိူဝ်းၼွၼ်းၵျွင်းတႄႉဢၼ်မၢၼ်ႇ မိူဝ်းၽႃႇဝၼႃႇတႄႉ ပေႃးၶႂ်ႈမၢၼ်ႇ ႁဵတ်းသင်ပေႃးၶႂ်ႈမၢၼ်ႇ ပေႃးဝႃႈၶၢမ်ႇသိၼ်ၽၢင်ထမ်း ပိူၼ်ႈလူင်းၵျွင်းၵႂႃႇယဝ်ႉ ၼၢႆးထဝ်ႈၶဝ် ပူႇထဝ်ႈၶဝ်ဝႃႈၼႆ ၼႅတ်ႈဢဝ်မၢၵ်ႇၼပ်ႉဢွၼ်ႇ ဢၼ်ၵွင်ႉၶွင်ႉပူတ်းမႃး ပေႃးၼႆ ႁဵတ်းသင် ၼမ်ႉမႃႇ ၽႃႇဝၼႃႇၶႃႈၼႆႉ ၽႃႇဝၼႃႇယဝ်ႉၼႆ ဢၼိၸ်ႉၸသၢမ်ပၢတ်ႈ ၼေႃႈ တုၵ်ႉၶႁႃႈပၢတ်ႈ ပွင်ႇၵၼ်မီးၵႃႈႁိုဝ် ပႅတ်ႇပၢတ်ႈ ဢၼတ်ႉတၸဵတ်းပၢတ်ႈ ပေႃးၼႆ 15 ၼမ်ၼႆႉၼႃႇ။ လူဝ်ႇ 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 ၶၢမ်ႇလႆႈယူႇ သင်တေတၼ်းဝူၼ်ႉႁႃႉ။ ဢၼိၵ်ႉၸ ဢၼ်ဝႃႈၼၼ်ႉၸိုင် ပဵၼ်ၶၼ်ႇထႃႇၶဝ်ၼႆႉ မၼ်းၸၢင်ႈပဵၼ်ၸၢင်ႈလူႉလႄႈ ၸင်ႇႁွင်ႉဝႃႈ ဢၼိၵ်ႉၸ ၼိုင်ႈလူႉ။ ၶၼ်ႇထႃႇလူင်ၵဝ်ၼႆႉ မၼ်းမႄး မၼ်းၸၢင်ႈၽွၵ်ႈပႅၼ်ႇလႆႈ ပဵၼ်ဢၼိၵ်ႉၸ သွင်လူႉၼႆႉ ၼပ်ႉလွႆးလွႆး ၸင်ႇတေလႆႈ ဢမ်ႇလႆႈ။ ၵွပ်ႈပိူဝ်ႈဢမ်ႇလႆႈၼႆ ဢၼိၵ်ႉၸ ဢၼိၵ်ႉၸ ဢၼိၵ်ႉၸ။ ၵႂၢမ်းတြႃးတေႃႇၽြႃးပဵၼ်ၸဝ်ႈဝႃႈ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး။ တႆးႁဝ်းသမ်ႉဝႃႈသင် ၼိၵ်ႉၸ ၼိၵ်ႉၸ ဢၼ်ဝႃႈၼၼ်ႉ မၼ်ႈမႄးၼႆႉ ၸင်ႇတေပဵၼ်ၽႃႇဝၼႃႇႁိုဝ်ၼႆ ဢမ်ႇသၢၼ်ၶတ်းၽြႃးႁႃႉ ဢမ်ႇသၢၼ်ၶတ်းတြႃးႁႃႉ ဢမ်ႇပဵၼ်ၽွၼ်းႁႃႉ။ ၽြႃးပဵၼ်ၸဝ်ႈဝႃႈ ဢၼိၵ်ႉၸ ဢမ်ႇမၼ်ႈဢမ်ႇမႄး ႁဝ်းသမ်ႉဝႃႈ ၼိၵ်ႉၸ ၵဝ်ၼႆႉမၼ်ႈမႄးၼႆ ဢမ်ႇပဵၼ်ၽွၼ်းႁႃႉၵမ်းၼႆႉ ၸင်ႇတေပဵၼ်ၵုသူဝ်ႇ။ သုမ်းလၢႆလၢႆၵေႃႈ ပေႃးမႃးထၢမ်ၵႂႃႇတႄႉ ၵဝ်သမ်ႉပေႃးလႆႈသၢမ်ဝၢႆးယဝ်ႉ။ ၵဝ်ၼွၼ်းၵျွင်းမႃးၼႆႉ ပေႃးလႆႈ 10 ဝၢႆးယဝ်ႉ။ ဢဝ်ဢၢႆႈ ဢဝ်ၵုင်ႇမၼ်း ၵူၺ်းၵႃႈ ပေႃးမႃးႁႃတီႈတႄႉတႄႉ ပေႃးၼႆ ၵႂႃႇႁဵတ်းသင် ၵႂႃႇႁဵတ်းၼိၵ်ႉၸ သၢၼ်ၶတ်းတြႃး မီးလႃႈ ႁဵတ်းလႃႈ။ ၽြႃးပဵၼ်ၸဝ်ႈဝႃႈ တုၵ်ႉၶ ၼေႃႈ မၼ်းသမ်ႉဝႃႈ ဢမ်ႇပီႈလႃႈ တႆးႁဝ်းၼႆႉၼေႃႈ သုၶႁႃႉ တုၵ်ႉၶႁႃႉ တေဢမ်ႇႁူႉ ၸင်ႇႁူႉႁိုဝ်။ တုၵ်ႉၶပဵၼ်ဢီႈသင် သုၶပဵၼ်ဢီႈသင် ၸင်ႇပွင်ႇ ဢမ်ႇပွင်ႇ မေႃၶႂၢႆးၶျႃႉၶႃႈ။ သုၶ တုၵ်ႉၶ သုၶ တုၵ်ႉၶ သုၶ တုၵ်ႉၶ ၶ သုၶ သုၶ ဢမ်ႇႁူႉၼႃႇ။ ဢမ်ႇပွင်ႇၸႂ်လူင်။ တုၵ်ႉၶ ဢၼ်ဝႃႈၼၼ်ႉ ယၢပ်ႇယၢၵ်ႈၶၼ်ၸႂ်တႄႉၼေႃႈ။ ၶၼ်ႇထႃႇၼႆႉၼႆႉ ၸၢင်ႈပွင်ႇ ၵႆႉၶႃႈၸႂ်ယဝ်ႉၵႆႉ တုၵ်ႉၶ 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 ၵေႃႈမႃးတုၵ်ႉၽၵ်ႇႁိုဝ် တုၵ်ႉၶႁိုဝ် တုၵ်ႉၽၵ်ႇႁိုဝ် ႁႃႈပၢတ်ႈၼႆႉ မၼ်းၼမ်ၼႅၼ်ႈၼႃႇ ၶႃႈၸႂ်ယဝ်ႉ မီးလႃႈ။ ၵမ်းၼႆႉယဝ်ႉဢႃႈ ဢၼတ်ႉတမႃး ဢၼတ်ႉတသမ်ႉၶႅၼ်းၼမ် ၸဵတ်းပၢတ်ႈသမ်ႉဝႃႈ ႁိုဝ် ၼႆၶႅၼ်းၼၼ်ႉယဝ်ႉ။ ၼင်ႇႁိုဝ်တေၸိူဝ်းဢဝ်ဝႃႈၼႆ ၼတ်ႉတ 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 ဝႃႈ ဢၼတ်ႉတႁ ၼတ်ႉတႁ ဢၼတ်ႉတ ၼေႃႈ ဢၸူဝ်းမယႃႉ ဢမ်ႇပႅင်ႇသႅင်ႇလႆႈၼႆ ၵႂၢမ်းတႆးလွင်ႈႁဝ်းဢႃႈ။ ၸင်ႇႁဝ်းပႅင်ႇသႅင်ႇႁိုဝ်။ ယႃႇပေထဝ်ႈၼႆ ၸင်ႇလႆႈ၊ ယႃႇပေပဵၼ် ၸင်ႇလႆႈ၊ ယႃႇပေမႆႈ ၸင်ႇလႆႈ၊ ယႃႇပေၵတ်း ၸင်ႇလႆႈ၊ ၸင်ႇႁဝ်းပႅင်ႇသႅင်ႇလႆႈ။ ဢမ်ႇပႅင်ႇသႅင်ႇလႆႈၼႆ ႁွင်ႉဝႃႈဢီႈသင်။ ဢၼတ်ႉတ။ ၵမ်းၼႆႉ ၼၢႆးထဝ်ႈၶဝ် ပူႇထဝ်ႈၶဝ် သမ်ႉဝႃႈ ၼတ်ႉတ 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 ပေႃးၼႆ ၸင်ႇမႅၼ်ႈႁိုဝ်။ မႅၼ်ႈပေႃးၼႆ သုမ်းၶိင်ႇသုမ်းယၢမ်းႁႃႉ။ သုမ်းၶိင်ႇသုမ်းယၢမ်း ပဵၼ်လၢႆလၢႆယဝ်ႉ။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ပဵၼ်ဢၼတ်ႉတၼႆ ၸင်ႇဝူၼ်ႉထိုင် ဢမ်ႇတူၺ်းလူင် ၼႂ်းၶၼ်ႇထႃႇ ၸင်ႇတူၺ်းႁႃႉ။ တူၺ်းၵႃႈလႂ်။ တူၺ်းမၢၵ်ႇၼၢတ်ႈ ၼေႃႈ။ ဢၼ်ဝႃႈ တူၺ်း ပႅတ်ႈတီႈၼိုင်ႈ လပ်းတႃ မိုၼ်းတႃလႄႈ တူၺ်းမၢၵ်ႇၼၢတ်ႈ။ မိုၼ်းတႃ တူၺ်းယၢင်ႇမၢၵ်ႇၼၢတ်ႈ တူၺ်းၵႂႃႇတူၺ်းမႃး ၵႂႃႇၼင်ႈတေႃႇသဝ်ႁေ တူၺ်း တူၺ်းၵႂႃႇတူၺ်းမႃး ၵႂႃႇႁၼ်မူတ်ႉ မူတ်ႉတူင်ႇယဝ်ႉတူင်ႇ တႆႇၶိုၼ်ႈတႆႇလူင်း တႆႇၶိုၼ်ႈတႆႇလူင်း ဢၼတ်ႉတၼၼ်ႉ လိုမ်းပႅတ်ႈယဝ်ႉ။ ပေႃးလိုမ်းပႅတ်ႈယဝ်ႉ ဝႃႈၼႆဝႃႈ မဵဝ်းၵူၼ်းထဝ်ႈၼႃႇ ဢမ်ႇၸၢင်ႈၵႂၢင်ႁႃႉ၊ ၵႂၢင်ႁႃႉ။ ပေႃးၵႂၢင်မႃး ပေႃးၼႆ တူင်ႇၶိုၼ်ႈတူင်ႇလူင်း တူင်ႇၶိုၼ်ႈ ဢၼတ်ႉတၼႆႉ ဢဝ်ပဵၼ်တူဝ်ၶိုၼ်ႈတူဝ်လူင်း ၼႆႉ သႄႉၵၼ်ဢမ်ႇၸႂ်ႈ၊ သႄႉၵၼ်ဢမ်ႇၸႂ်ႈ။ ၸင်ႇတေၸႂ်ႈ။ ၵွပ်ႈပိူဝ်ႈႁဝ်းဢဝ်ဢမ်ႇမၢၼ်ႇမႅၼ်ႈၼၼ်ႉၼႆလႄႈ ဢမ်ႇလူဝ်ႇမႄးႁႃႉ၊ ဢမ်ႇလူဝ်ႇလႆႈဢၼ်ၸႅတ်ႈဢၼ်မၢၼ်ႇမၼ်းၼႃႇ။ ၵႃႈၵွၼ်ႇပူၼ်ႉၶိုၼ်းၽၢႆလင်မႃးၼႆႉ ႁမ်ႉဢဝ်ၽိတ်းႁႃႉ၊ ႁမ်ႉႁၼ်ၽိတ်းႁႃႉ၊ ႁမ်ႉတူၺ်းၽိတ်းႁႃႉ၊ ႁမ်ႉဝူၼ်ႉၽိတ်းႁႃႉ။ ပေႃးမၼ်းၽိတ်း ၸင်ႇတေမႅၼ်ႈတၢင်းမၼ်း။ ဢမ်ႇမႅၼ်ႈ ဢမ်ႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ လူဝ်ႇမႄးႁႃႉ၊ လူဝ်ႇမႄးႁႃႉ၊ လူဝ်ႇမႄးတႄႉတႄႉၼႆႉ။ ၵမ်းၼႆႉၼႆႉ စဉ်းစားတူၺ်းလူး၊ ၸၢဝ်းၶိူဝ်းပုတ်ႉထၽႃႇသႃႇ ၵူၼ်းသၼ်လွႆတႆးႁဝ်းတင်းသဵင်ႈၼႆႉ တြႃးတေႃႇၽြႃးပဵၼ်ၸဝ်ႈၼႆႉ လုၵ်ႉဢဝ်ပႃႇလိ လုၵ်ႉၵႃႈလႂ်မႃး။ လုၵ်ႉပႃႇလိမႃး။ လုၵ်ႉပႃႇလိမႃးယဝ်ႉ ပိူၼ်ႈသမ်ႉပိၼ်ႇမႃးၽၢႆႇမၢၼ်ႈ သမ်ႉဝႃႈၼႆ။ ပႃႇလိၵေႃႈ ၸင်ႇႁဝ်းႁူႉ၊ ၽၢႆႇမၢၼ်ႈၵေႃႈ ၸင်ႇႁဝ်းႁူႉ။ ယဝ်ႉပႅတ်ႈသွင်ဢၼ်ၼႆႉၵူၺ်းဢႃႈ။ တၢၼ်ႇၵူၼ်းထဝ်ႈၶဝ် မိူဝ်ႈၵူႈပွၵ်ႈဢႃႈ ပေႃးမႃးဝႆႈၽြႃး ပေႃးၼႆ ဢပႄႇၶႃႈၸိင်ႇ ၵျွင်းၵျႃႉၶႃႈတိင်ႇ ၽိယႃႉပႃႇလူဝ်ႇဢိ ဝႃႈ သမ်ႉဝႃႈၶႃႈတိင်ႇဝႃႈၼႃႇ ဢပႄႇၶႃႈသႅင် ၵျွင်းၵျႃႉၶႃႈသႅင် ပျႃႇပႃႇလၶႃႈသႅင် ၵိုတ်းထၢင်ႇဝႃႈ ပဵၼ်သႅင်ၶဝ်သီႇပေႃႉ ဢမ်ႇၸႂ်ႈ ၼႃႇ။ သမ်ႉဝႃႈႁင် တုၵ်ႉၶၶႃႈသႅင် ဢေႃႈ ၵၢႆပဵၼ်တုၵ်ႉၶတင်းသဵင်ႈ ဝႃႈႁႃႉ။ ပျႃႇပႃႇတၶႃႈသႅင် လွင်ႈမႆႈၸႂ်တင်းသဵင်ႈ၊ ယေႃးၵႃႇၶႃႈသႅင် ၵၢႆပဵၼ်ယေႃးၵႃႇတင်းသဵင်ႈ၊ ယွၵ်ႇယႃႉပႃႇလူဝ်ႇဢိ ဝႃႈ ႁႂ်ႈလႆႈယေႃးၵႃႇတင်းသဵင်ႈ။ ဢေႃႈ ဢၼ်လႂ်ၵေႃႈ ႁဝ်းတူၵ်းလိုၼ်းပိူၼ်ႈ၊ ပၢႆသေလိူဝ် တူၵ်းလိုၼ်းပိူၼ်ႈယဝ်ႉသမ်ႉ ဢီႈသင် ႁူၵေႃႈၼူၵ်ႇ တႃၵေႃႈမွတ်ႇ ႁႃႉ ၸင်ႇႁူႉၸၵ်း ႁူၼူၵ်ႇတႃမွတ်ႇ။ ၵွပ်ႈပိူဝ်ႈႁဝ်းဢမ်ႇမီးႁူပိင်ႇၺႃႇ၊ ၵွပ်ႈပိူဝ်ႈႁဝ်းဢမ်ႇမီးတႃပိင်ႇၺႃႇ၊ ၵွပ်ႈပိူဝ်ႈႁဝ်းဢမ်ႇမီးသြႃႇသမႃး။ ၵူၼ်းထဝ်ႈၼႆႉ မႃႇၼယႂ်ႇလူင်၊ တီႈၵႂႃႇသိၵႃႈပိူၼ်ႈၼႆၵေႃႈ ယွၼ်းထွမ်ႇတီႈပိူၼ်ႈၼႆၵေႃႈ ဢမ်ႇၶႂ်ႈၶျေႃႉ၊ ဢသၢၵ်ႈပေႃးမီး 70-80 ဢႃႉ။ ၵဝ်ၵေႃႈ ၵဝ်ႁူႉႁင်းၵဝ်ၸိူင်ႉႁိုဝ် ၵဝ်မၢင်ႇၸိူင်ႉၼၼ်ၼႃႇ။ ၸႂ်ႈ ဢၼ်ၵဝ်ႁူႉ တူင်ႇၶိုၼ်ႈတူင်ႇလူင်းၼၼ်ႉၵူၺ်း ပဵၼ်ဢတ်ႉတႁိုဝ် ပဵၼ်ဢၼတ်ႉတႁိုဝ် တႄႉဢမ်ႇႁူႉ ၼေႃႈ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈႁိုဝ် ဢၼတ်ႉတ။ ႁဝ်းသမ်ႉပဵၼ်ဢီႈသင်။ ၼတ်ႉတၼၼ်ႉ ပဵၼ်ဢတ်ႉတႁႃႉ။ ဢသူဝ်းမႃးယႃႈ ႁဝ်းသမ်ႉဝႃႈ ႁဝ်းဢသူဝ်းယႃႈ ႁဝ်းဢသူဝ်းပႅင်ႇ ႁဝ်းပိူင်ႇ ႁဝ်းပႅင်ႇၼႆ ၸင်ႇႁဝ်းပိူင်ႇႁိုဝ်။ ၸင်ႇႁဝ်းပဵင်းလႆႈႁိုဝ်။ ၶၼ်ႇထႃႇလူင်ၼႆႉ ၼႂ်းၶၼ်ႇထႃႇပိူၼ်ႈပႆႇဝႃႈတွၼ်ႈ ၵေႃႈၶၼ်ႇထႃႇၸဝ်ႈၵဝ်ႇတေႃႈ တိုၼ်းပိူင်ႇလႆႈ။ ၸင်ႇႁဝ်းပိူင်ႇလႆႈႁႃႉ။ ၼႆႉၼင်ႈမႃး ပေႃးတေမီး 1 မူင်းဢဝ်ၼႆႉ ဢမ်ႇၽွၵ်ႈပဵၼ်ႁႃႉ။ ၼင်ႈမႃးမိူဝ်ႈၵႆႈ ၵတ်းငႅၼ်းငႅၼ်းဢွၼ်ႇဝႆႉ ၵမ်းၼႆႉ ႁိုဝ်ပေႃးတႅၵ်ႇဢႃႈ။ ၸႂ်ႈႁိုဝ်။ ၼင်ႈပေႃးလႆႈႁဵတ်းၼႆ ႁဵတ်းၼႆ မၼ်းပဵၼ်သင်ၼၼ်ႉ။ ၽွၵ်ႈပဵၼ်မႃး ၸဵပ်းမႃး ၶိုၼ်ႈမႃး မူၺ်ႈမႃး ၵႅၼ်ႇမႃးၼႃႇ ဝႃႈၼႆ။ ၶၼ်ႇထႃႇၸင်ႇယူႇတီႈလဵဝ်။ တုၵ်ႉၶတၸ်ႉသႃႇ ဢမ်ႇၼႄႁႃႉ။ ပီႇလႃႇၼႃႇထေႃး ၺႃႇတႃႇမၽႄႉ ဢမျႄးတၼ်း ၼိသဵတ်ႉတတေႃး တြႃးၼႆႉ ဢမ်ႇၼိၵ်ႈၸၵ်းႁႃႉ။ ၸင်ႇမၼ်းၺႃႇႁိုဝ်၊ ၸင်ႇဢဵတ်းလူႁဝ်းႁိုဝ်၊ ၸင်ႇၶျေႃႉယွၼ်ႇပၼ်ႁဝ်းႁိုဝ်။ ၵႃႈမီးဢဵၼ်မီးႁႅင်းၼိၵ်ႈၸၵ်း ၼင်ႈၵူၼ်ႈပေႃးမႆႈဝီႈဝီႈ ၸင်ႇပေႃးၵႅၼ်ႇငၢၼ်းငၢၼ်း။ ဢေႃႈ ၶၼ်ႇထႃႇလူင်ၼႆႉ ပေႃးမႃးတူၺ်းမၼ်းတႄႉတႄႉ ပေႃးၼႆ မီးသင် မီးတုၵ်ႉၶလူင်တင်းမူတ်း ထၢင်ႇၸႅင်ႈႁႃႉ။ ၸင်ႇဝႃႈ တြႃးၼႆႉၼႆႉ မီးတီႈၵႆႁႃႉ မီးတီႈတူဝ်ႁႃႉ။ ဢၼိၵ်ႉၸႃႇ ဢမ်ႇမၼ်ႈမႄးလႆႈႁေပွၵ်ႈၼႆ ဢမ်ႇထၢင်ႇၸႅင်ႈႁႃႉ။ ၵမ်းၼႆႉၼႆႉ ၼၢႆးၶဝ် ၶိင်းၶဝ် ဢၼ်ဢွၼ်တၢင်း ဢၼ်ႁဝ်းဢဝ်ၽိတ်း ဝူၼ်ႉၽိတ်းမႃးၸိူဝ်းၼၼ်ႉ ပေႃးၼႆ ဢမ်ႇပွင်ႇမႃးႁႃႉ။ ပေႃးပွင်ႇမႃး ပေႃးၼႆ ႁဝ်းဢမ်ႇလီဢွၼ်ၵၼ်မႄးႁႃႉ။ ပေႃးဢမ်ႇမႄး ပေႃးၼႆ ၵႂႃႇတႃႈတႂ်ႈၼႆ ၵႂႃႇၵႃႈလႂ် ၵႂႃႇတႃႈတႂ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼၼ်ႉၼႆႉ ဢေႃႈ ယေႃးၵီႇၶဝ် တၵႃႇၶဝ် ၵၢမ်ႇသုၼ်ႇမုၼ်ထိုၵ်ႈ ၵုသူဝ်ႇယႂ်ႇ ၵၢမ်ႇယႂ်ႇတႄႉတႄႉ။ ၵၢမ်ႇသုၼ်ႇမုၼ်ထိုၵ်ႈ ၵုသူဝ်ႇယႂ်ႇ ၵၢမ်ႇယႂ်ႇတႄႉတႄႉ ဢီႈသင်ၼႆ ဢၼ်ႁေႃးယူႇၸိူဝ်းၼႆႉ ႁွင်ႉဝႃႈဢီႈသင်။ သဵတ်ႈၸႃႇတြႃး။ ၽႂ်ႁေႃးဝႆႉ။ ၽြႃးပဵၼ်ၸဝ်ႈႁေႃးဝႆႉၼေႃႈ။ ယႃႇပေဝႃႈ မုၼ်ၸဝ်ႈမိူင်းသူႈမႃးႁေႃး ဢမ်ႇၸႂ်ႈ။ ၽြႃးပဵၼ်ၸဝ်ႈႁေႃးဝႆႉ ႁဝ်းသမ်ႉၶိုၼ်းသိုပ်ႇၼေႃႈ၊ ၶိုၼ်းသိုပ်ႇႁေလႄႈ ႁေႃးပၼ် ယေႃးၵီႇၶဝ် တၵႃႇၶဝ် သိုပ်ႇၵၼ်ၼႆၼႆႉ သိုပ်ႇၵၼ်ယဝ်ႉ ဝႃႈၼႆ။ တၵႃႇၶဝ်ၵေႃႈ ၶၼ်ႇထႃႇၵေႃႈ တၢင်းတိုၵ်ႉတၢင်းလီတၢင်းၸႃႉၼႆႉၵေႃႈ တိုၵ်ႉၵႂႃႇလႆႈပႆလႆႈထွမ်ႇလႆႈငိၼ်းလႆႈယူႇၼႆ ဢမ်ႇၵၢမ်ႇလီႁႃႉ။ သမ်ႉလႆႈမႃးထူပ်းမႃးၺႃးၵၼ် ဝႃႈၼႆ ဢမ်ႇၵၢမ်ႇလီႁႃႉ။ လႆႈမႃးထွမ်ႇမႃးငိၼ်း တူဝ်ၵူႈတႄႇႁဝ်းၵေႃႈ လႆႈၶတ်းၶၢမ်ႇၵျၢင်ႉၵမ် ဝႃႈၼႆ ဢမ်ႇၵၢမ်ႇလီႁႃႉ။ လိူဝ်သေၼၼ်ႉ ၼႂ်းၸိုင်ႈၼႂ်းတိူင်းၼႂ်းမိူင်းႁဝ်းၵေႃႈ ၵတ်းၵတ်းယဵၼ်ယဵၼ် ဢေးဢေးၶျၢမ်းၶျၢမ်း ဢမ်ႇမီးဢၼ်ယႃႉဢၼ်ၵဝ်း ဢမ်ႇမီးလႆႈတုင်ႇလုၵ်ႈၵူဝ်ႁႄသင် ဝႃႈၼႆ ဢမ်ႇၵၢမ်ႇလီႁႃႉ။ ၵၢမ်ႇလီမုၼ်ထိုၵ်ႈ ၵၢမ်ႇသုၼ်ႇမုၼ်တေႃႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ သူလႄႈႁဝ်းလႆႈႁူပ်ႉထူပ်းၵၼ်လႄႈ ၵၢမ်ႇသုၼ်ႇမုၼ်တေႃႇ ဢမ်ႇၸႂ်ႈၵူၺ်း။ ႁဝ်းလႆႈထွမ်ႇလႆႈငိၼ်း သဵတ်ႈၸႃႇတြႃးၼႆႉ ၵၢမ်ႇႁဝ်းမုၼ်ႁဝ်း ၵုသူဝ်ႇႁဝ်း ယႂ်ႇတႄႉတႄႉ။ ဢိင်ပိုင်ႈၼိူဝ် ပုပ်ႉပေႇၸ ဢၵျွင်းတြႃး ဝၼ်းလင်ၼၼ်ႉသေလႄႈ လႆႈမႃးထွမ်ႇမႃးငိၼ်း သဵတ်ႈၸႃႇတြႃးၼႆႉ ဢမ်ႇလီၸူမ်းႁႃႉ။ သင်တၢႆယဝ်ႉၵေႃႈ ဢမ်ႇသုမ်းႁႃႉ သုမ်းႁႃႉ။ ဢမ်ႇပႆႇတၢႆႁႂ်ႈလႆႈထွမ်ႇလႆႈငိၼ်းၼႆႉ ဢမ်ႇမျၢတ်ႈႁႃႉ။ ဢမ်ႇလီၵႆႉထွမ်ႇႁႃႉ။ ၵူၺ်းမိူဝ်ႈၽုၵ်ႈတႄႉ ဢမ်ႇမႃးယဝ်ႉ။ တြႃးၼေႃႈ၊ တြႃးၼႆႉ ၼႄၼွၵ်ႈႁႃႉ ၼႄၼႂ်းႁႃႉ၊ ၼႄတီႈပိူၼ်ႈႁႃႉ ၼႄတီႈၶၼ်ႇထႃႇၸဝ်ႈၵဝ်ႇႁႃႉ။ ၵမ်းၼႆႉ ၼႂ်းၶၼ်ႇထႃႇတူဝ်ၸဝ်ႈၵဝ်ႇၼႆႉ ပေႃးမႃးထွမ်ႇၼႂ်းတြႃးႁေ ၶိုၼ်းမႃးဢဝ်ၼိူင်းၵၼ်လီလီယဝ်ႉ ပေႃးၼႆ မႅၼ်ႈႁႃႉ မႅၼ်ႈႁႃႉ၊ မႅၼ်ႈဢဝ်လီလီယဝ်ႉၼေႃႈ။ ဢဝ်ၵၢင်ႇပိုတ်ႇၼႆႉ တင်းၶႂ်ႈလွႆးၵေႃႈ တေလွႆးယူႇဝႆႉၼေႃႈ။ တြႃးၼႆႉတႄႉ ၸင်ႇလွႆး ၸင်ႇပိူင်ႈ လၢတ်ႈသႂ်ႇၵၼ်လႄႈၵေႃႈ မႅၼ်ႈသႂ်ႇၵၼ်ၼၼ်ႉၼေႃႈ။ မႅၼ်ႈႁႃႉ မႅၼ်ႈႁႃႉ။ တုၵ်ႉၶတၸ်ႉၸႃႇၼႆႉ သဵတ်ႈၸႃႇတြႃး တြႃးမၢၼ်ႇမႅၼ်ႈ မၢၼ်ႇမႅၼ်ႈၼႃႇ။ ဢၼ်ႁဝ်းမႃးလႆႈၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ယုမ်ႇၼမ်တြႃး တုၵ်ႉၶတၸ်ႉၸႃႇၼႆႉ ၽြႃးပဵၼ်ၸဝ်ႈႁေႃးႁႂ်ႈလႄႈ ဢမ်ႇၸႂ်ႈလႄႈဝႃႈ ၽြႃးပဵၼ်ၸဝ်ႈႁေႃးလႆႈပဵၼ် ၸႂ်ႈ ၵွပ်ႈပိူဝ်ႈမီးၶၼ်ႇထႃႇႁႂ်ႈလႄႈ မၼ်းၸင်ႇပဵၼ် ၸႂ်ႈ ၵွပ်ႈပိူဝ်ႈမီးသင် ပေႃးတင်းမီးယုၵ်ႉမီးၼၢမ်ႇ မီးၶၼ်ႇထႃႇ ပေႃးၼႆ တုၵ်ႉၶၼႆႉ တေပႅတ်ႈဝႆႉၵႃႈလႂ် ဢမ်ႇၸၢင်ႈပႅတ်ႈၵႃႈလႂ် တေမႃးၸွမ်းမူတ်းတိၵ်းတိၵ်းယဝ်ႉ။ ၵမ်းၼႆႉၼႆႉ ၸင်ႇဝႃႈ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶၼႆႉ ၼႂ်းထမ်ႇမၸၵ်ႉၵျႃႇ ဢမ်ႇႁေႃးဝႆႉႁႃႉ။ ယေႃးၵီႇၶဝ် ဢမ်ႇလွတ်ႈႁႃႉ လွတ်ႈႁႃႉ။ ထမ်ႇမၸၵ်ႉၵျႃႇတြႃး ၽြႃးပဵၼ်ၸဝ်ႈႁေႃးဝႆႉ ၸႃႇတိပိတုၵ်ႉၶ ၸရႃႇပိတုၵ်ႉၶ ပျႃႇထိပိတုၵ်ႉၶေႃး မရၼံပိတုၵ်ႉၶံ။ ဢမ်ႇႁေႃးႁႃႉ ႁေႃးႁႃႉ။ ၵမ်းၼႆႉၼႆႉ ဢပူဝ်ႇသုၼႆႉ မႃးႁင် ပိယေႇႁိ သမ်ႇပယေႃးၵေႃး တုၵ်ႉၶေႃး။ မိူဝ်ႈႁဝ်းၼုမ်ႇၼၼ်ႉ ဝႃႈၼႆ လႄႈသင်၊ မိူဝ်ႈထဝ်ႈၵေႃႈ လႄႈသင်၊ ဢၼ်ႁဝ်းႁၵ်ႉၵၼ် ပႅင်းၵၼ် သမ်ႉလႆႈၽၢတ်ႇယၢၼ်ၵၼ် ဝႃႈၼႆ ပဵၼ်တုၵ်ႉၶ ပဵၼ်သုၶ။ တီႈမိူဝ်ႈၼုမ်ႇတေႃႇထဝ်ႈ ဢမ်ႇလႆႈၺႃး ႁၵ်ႉၵၼ် သမ်ႉလႆႈၽၢတ်ႇယၢၼ်ၵၼ် ဢမ်ႇလႆႈယူႇလူၺ်ႈၵၼ်။ ၵမ်းၼႆႉ ဢၼ်ဢမ်ႇၶႂ်ႈႁၼ် ဢၼ်ဢမ်ႇၶႂ်ႈလႆႈ ဢၼ်လီၸင်း ဢၼ်လီမိူဝ်ႇ ဢၼ်လီယင်ႈ သမ်ႉလႆႈ ဢပိယေႇႁိ တမ်ႇပယေႃးၵေႃး ပဵၼ်တုၵ်ႉၶ ပဵၼ်သုၶ။ ယံ ပိဿ ၼ လၽတိ တမ် ပိ တုၵ်ႉခံ တံ ၶိတ်ႉတေၼ ပိဉ္သုပႃႇတၼိ ၶၼ်ႇထႃႇ ပိ တုၵ်ႉၶ။ ၵွပ်ႈပိူဝ်ႈမီးၶၼ်ႇထႃႇ ႁႂ်ႈလႆႈတုၵ်ႉၶ ဢၼ်ၼႆႉ ပၢႆႈလွတ်ႈလႆႈႁႃႉ။ ၵွပ်ႈပိူဝ်ႈမီးၶၼ်ႇထႃႇ ၸင်ႇမီးတုၵ်ႉၶ ဢၼ်ၼႆႉ ထၢင်ႇၸႅင်ႈႁႃႉ။ ထၢင်ႇၸႅင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ယေႃးၵီႇၶဝ် ႁဝ်းမႃးႁႃၵၢၼ်တြႃး ဢၼ်ဝႃႈၼၼ်ႉ လၢႆလၢႆလွၵ်းလႄႈ ၼင်ႈႁႂ်ႈလႆႈလပ်းတႃ ၸင်ႇလီႁၼ်တြႃး ႁႃႉ ၸင်ႇလီႁၼ်လႆႈ။ တီႈတူၺ်းဢၼ်လႂ် တီႈယၵ်ႉဢၼ်လႂ် တီႈဢဝ်ဢၼ်လႂ် ၸင်ႇႁဝ်းမေႃ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမီးသြႃႇသမႃး ဢၼ်သွၼ်ၼေႃႈ။ ပေႃးထၢၼ်ႈဝႃႈလႆႈငၢႆႈတႄႉ လူဝ်ႇၶၢမ်ႇတုၵ်ႉၶ ႁဵတ်းသင်မၼ်း ယူႇတီႈႁိူၼ်းၽႂ်ႁိူၼ်းမၼ်း ဢိင်သဝ်ၽႃတူင်ႉလူမ်းႁဝ်းလႄႈ မၢင်ႁွင်ႇႁဝ်းႁေယဝ်ႉ ၸင်ႇလႆႈႁိုဝ်။ ဢမ်ႇလႆႈ။ မိူၼ်ၼင်ႇဝႃႈ မိူဝ်ႈၵႆႈ ပိူၼ်ႈဝႃႈ ဢၼိၵ်ႉၸ ႁဝ်းသမ်ႉဝႃႈ ၼိၵ်ႉၸ ၸင်ႇလီလႆႈ။ ပိူၼ်ႈဝႃႈ တုၵ်ႉၶ ႁဝ်းသမ်ႉဝႃႈ သုၶ၊ တုၵ်ႉၶလႄႈ သုၶ ဢၼ်လႂ် တေမေႃၶႂၢႆးၶျႃႉလႆႈ ၸင်ႇမေႃၶႂၢႆးၶျႃႉႁိုဝ်။ ပိူၼ်ႈဝႃႈ ဢၼတ်ႉတ ႁဝ်းသမ်ႉဝႃႈ ဢတ်ႉတ ၽိတ်းႁႃႉ ၽိတ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇႁႃသြႃႇသမႃး လူဝ်ႇတႄႉတႄႉၼေႃႈ၊ လူဝ်ႇႁႃသြႃႇသမႃး လီတူၺ်းၵေႃႉလီ မိတ်ႉသူၺ်ႇလီ ဢၼ်ဝႃႈၼႆႉ။ မိတ်ႉသူၺ်ႇလီ ဢၼ်ဝႃႈၼၼ်ႉ မၼ်းမႃးပၼ်ငိုၼ်းပၼ်ၶမ်းလႄႈ မၼ်းပဵၼ်မိတ်ႉသူၺ်ႇလီ ဢမ်ႇၸႂ်ႈ။ ပၼ်ငိုၼ်းပၼ်ၶမ်း ၼမ်တၢၼ်ႇႁိုဝ်ၼႆၵေႃႈ ငိုၼ်းၶမ်းၼႆႉ ၸင်ႇတေဢဝ်ၵႂႃႇလႆႈ၊ ၸင်ႇတေသူင်ႇပၼ်ၼိပ်ႉပၢၼ်ႇလႆႈ၊ ၸင်ႇတေဢဝ်ပူၼ်ႉတၢင်းတုၵ်ႉၶလႆႈ။ တြႃးလီ သြႃႇသမႃးလီ သွၼ်ပၼ်ႁေယဝ်ႉ ပေႃးၼႆ ဢမ်ႇပူၼ်ႉႁႃတၢင်းတုၵ်ႉၶ၊ ဢမ်ႇႁူႉၸၵ်းႁႃတြႃး၊ ဢမ်ႇပွင်ႇႁႃတြႃး။ မီးငိုၼ်းမီးၶမ်းၵွင်ဝႆႉၼႆ တြႃးၸင်ႇတေႁူႉမႃးလႆႈ၊ ဢမ်ႇႁူႉမႃးလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢေႃႈ တၵႃႇၶဝ် ၶတ်းၸႂ်သႂ်ႇၶေႃး ဢဝ်ပိတ်ႉၸေး ၶူဝ်းၶွင်ပိတ်ႉၸေး ငိုၼ်းၶမ်း ဢုၵ်ႉၸႃႇပိတ်ႉၸေးႁေလႄႈ မႃးႁူမ်ႈပွင်းၵၼ်ႁေလႄႈ တႄႇတင်ႈႁဵတ်းပဵၼ်ပၢင်တြႃးၼႆႉ ၵဝ်သဵင်ႈၵႃႈၼၼ်ႉ မႂ်းသဵင်ႈၵႃႈၼႆႉ ၵဝ်လူႇၵႃႈၼၼ်ႉ မႂ်းလူႇၵႃႈၼၼ်ႉၼႆ သေလၢႆႁႃႉ။ ႁႃႉ ဢဝ်ႁဵတ်းသင်ၼႆ ပေႃးၼႆၼႆႉ ဢဝ်သိုဝ်ႈတၢင်းပၼ်ၵၼ်ၵႂႃႇၼိပ်ႉပၢၼ်ႇ၊ ဢဝ်သိုဝ်ႈတၢင်းပၼ်ၵႂႃႇလႂ် ၼေႃႈ။ ႁွင်ႉၵၼ်ၵႂႃႇငရၢႆးႁႃႉ၊ ႁွင်ႉၵၼ်ၵႂႃႇၼိပ်ႉပၢၼ်ႇႁႃႉ။ ဢမ်ႇလီၸူမ်းႁႃႉ၊ လီၸူမ်းႁႃႉ။ မိူၼ်ၼင်ႇပူႇထဝ်ႈၼၢႆးထဝ်ႈၶဝ်လႄႈ ၼုမ်ႇၼုမ်ႇထဝ်ႈထဝ်ႈသေဢမ်ႇဝႃႈၼႃႇ ဢိင်ပိုင်ႈၼိူဝ်ပိတ်ႉၸေးၶူဝ်းၶွင်ၸိူဝ်းၼႆႉႁေလႄႈ ဢမ်ႇလႆႈမႆႈလႆႈႁွၼ်ႉ ဢမ်ႇလႆႈၼွင်ႇတႃႉၸူဝ်းလိင်ႇ တီႈယူႇတီႈၵိၼ် တီႈၼင်ႈတီႈၼွၼ်း တီႈၵျၢင်ႉတီႈၵမ် တႄႇဢဝ် သြႃႇသမႃးၼႆႉ ဢၼ်ပူႇၸႃႇမဵတ်ႉတႃႇ ပျေႉၸုင်ႇတဵမ်ထူၼ်ႈဢဝ်ၼႆ တူဝ်ႁဝ်းလႆႈမႃးၵတ်းၵတ်းယဵၼ်ယဵၼ်လႄႈ ၶတ်းၶၢမ်ႇၵျၢင်ႉၵမ်ပေႃးၼႆ ဢမ်ႇလီၸူမ်းႁႃႉ။ ၵေႃႉဢၼ်လႆႈၵူႈၺီႇထွၵ်ႈပၢမ်ႉပေႃးၼႆၵေႃႈ ဢမ်ႇလီၸူမ်းႁႃႉ။ မၼ်းမိူၼ်ဢီႈသင်ၼိုင်ႈၼႆႉ ၵေႃႉၼိုင်ႈၼၼ်ႉ မီးငိုၼ်းမီးၶမ်းယဝ်ႉၼႆ ၼေႃႈ ဢဝ်ငိုၼ်းၶမ်းလူင်ၼၼ်ႉၵေႃႈ မိူဝ်းပၼ်လၢၵ်ႈမႃးလွမ် ၵူၼ်းႁၢႆႉသိုၵ်းၶဝ် ယႄးၶဝ်၊ ၵဝ်ၶႃႈယွၼ်းသိုဝ်ႉၶဝ်ႈထွင်ႇၶႃႈ၊ ၵဝ်ၶႃႈယွၼ်းပၼ်သူပေႃႉ ပၼ်သူႁႅမ် ပၼ်သူထုပ်ႉၵၼ် ၵဝ်ၶႃႈဢိတ်းၼိုင်ႈ။ ၵူၼ်းငိူဝ်ႈႁႃႉ ၵူၼ်းလၵ်ႉႁႃႉ တၢင်ႇတီႈၶႂ်ႈႁဵတ်းၸိူင်ႉၼၼ် ၼေႃႈ မၼ်းၶႂ်ႈႁဵတ်း။ ယဝ်ႉ ႁဝ်းမီးယဝ်ႉ ငိုၼ်းၶမ်း ဢုၵ်ႉၸႃႇပိတ်ႉၸေးယဝ်ႉ ပေႃးၼႆ ၵႂႃႇမိူဝ်းႁၼ် ပိူၼ်ႈၶၢမ်ႇတုၵ်ႉၶ ၵူၼ်းတူၵ်းၶွၵ်ႈ ၵူၼ်းတူၵ်းထွင်ႇၶဝ် ၵူၼ်းတူၵ်းၶွၵ်ႈ တူၵ်းထွင်ႇၶဝ်ၼၼ်ႉ ၸွင်ႇပျေႃႇ ဢမ်ႇတုၵ်ႉၶႁႃႉ။ ပိူၼ်ႈပေႃႉ ပိူၼ်ႈႁႅၼ် ပိူၼ်ႈထုပ်ႉ ၼေႃႈ။ ၵမ်းၼႆႉ မီးငိုၼ်းမီးၶမ်းႁေယဝ်ႉ ဢေႃႈ ၵူၼ်းၵေႃႉၼႆႉ မၼ်းတုၵ်ႉၶၼႆႉ ပေႃးၵဝ်ပၼ်ၶႃႈၼႆႉ ၸွင်ႇသူၸဝ်ႈတေပွႆႇလႆႈႁႃႉ ၼေႃႈ။ ၵဝ်ၶႃႈယွၼ်းသိုဝ်ႉမၼ်းဢွၵ်ႇ ၵဝ်ယွၼ်းသိုဝ်ႉႁႂ်ႈမၼ်းလွတ်ႈ ပေႃးၼႆ ဢမ်ႇၵျႃႉႁႃႉ။ ဢမ်ႇပဵၼ်ၵုသူဝ်ႇႁႃႉ။ မၼ်းၵေႃႈ ဢမ်ႇပူၼ်ႉတၢင်းတုၵ်ႉၶႁႃႉ။ ၵူၼ်းမီးငိုၼ်းၼင်ႇၵၼ်ၵေႃႈ ၸင်ႇမိူၼ်ၵၼ်၊ စေတနာၼင်ႇၵၼ်ၵေႃႈ ၸင်ႇမိူၼ်ၵၼ်။ ၼႆႉၵေႃႈ မိူၼ်ၼင်ႇၼၼ်။ ၼင်ႇႁိုဝ် ဝေႇၼေႇယသတ်ႉတဝႃႇ ၸိူဝ်းဢၼ်ထုၵ်ႇတၢၼ်ႇလႆႈၼၼ်ႉ ႁႂ်ႈပေႃးဢွင်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ၊ ႁႂ်ႈပေႃးႁူႉႁၼ် ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃး သၸ်ႉၸႃႇတြႃးၼၼ်ႉၼႆႉ ဢဝ်တင်းပိတ်ႉၸီးၶူဝ်းၶွင်ၸဝ်ႈၵဝ်ႇ ႁၢင်ႈႁႅၼ်းၵမ်ႉၵႅမ်ထႅမ်ၸွႆႈ ၼႄပၼ်သဵၼ်ႈတၢင်းႁေယဝ်ႉၼႆ ယေႃးၵီႇၶဝ်ၼႆႉၵေႃႈ လႆႈၵတ်းၵတ်းယဵၼ်ယဵၼ်ႁေ မႃးၶတ်းၵၢၼ်ၵျၢင်ႉၵမ် ထွမ်ႇငိၼ်းတြႃး ပေႃးၼႆ ဢမ်ႇလီၸူမ်းႁႃႉ။ သိုဝ်ႈပၼ်သဵၼ်ႈတၢင်းၼိပ်ႉပၢၼ်ႇႁင်းပိူၼ်ႈ ပေႃးၼႆၼႆႉ ဢၼ်မျၢတ်ႈသေၼႆႉ မီးသင်ထႅင်ႈ ၼေႃႈ။ ၵူၼ်းႁဵတ်းၵၢၼ်ဝိပသ်သၼႃႇ ဢၼ်ဝႃႈၼၼ်ႉ ၸင်ႇယွၼ်းပဵၼ်ၽီ၊ ၸင်ႇယွၼ်းပဵၼ်ၵူၼ်း၊ ၸင်ႇယွၼ်းပဵၼ်သၢင်၊ ၸင်ႇယွၼ်းၵႂႃႇငရၢႆး၊ မၼ်းယွၼ်းၵႂႃႇၵႃႈလႂ်။ မၼ်းၵျၢင်ႉလီႁႃႉ ၵျၢင်ႉၸႃႉ။ ၸၢင်ႈလီဢႃႈ ပေႃးၼႆ လီၸူမ်းလူႁႃႉ။ ယၢမ်းၽွင်းတိုၵ်ႉမႃးဢႃးထုၵ်ႇၵၢၼ်တြႃး ႁၼ်ၶၼ်ႇထႃႇႁႃႈပႃး ယုၵ်ႉၼၢမ်ႇတြႃးပဵၼ်လူႉၼၼ်ႉ ၶႂ်ႈလႆႈငိုၼ်းၶမ်းၼႆႉ ၸင်ႇမီး၊ ၶႂ်ႈလႆႈဢုၵ်ႉၸႃႇပိတ်ႉၸေး ၸင်ႇမီး၊ ၶႂ်ႈလႆႈၽဝ ၸင်ႇမီး။ မၼ်းမီးဢီႈသင် မီးႁၼ်ၶၼ်ႇထႃႇတုၵ်ႉၶ ယုၵ်ႉၼၢမ်ႇတုၵ်ႉၶ ဢဝ်တိၵ်းတိၵ်း ပေႃးၼႆ ၼႂ်းလေႃးၵီႇဢႃႇယုင်ႇလူင်ၸိူဝ်းၼႆႉ ၸင်ႇမၢၵ်ႈမေႃး ၸင်ႇၶႂ်ႈလႆႈၶႂ်ႈပဵၼ် ဢမ်ႇၶႂ်ႈလႆႈၶႂ်ႈပဵၼ် ပေႃးၼႆ တူဝ်မၼ်းတိုၵ်ႉပဵၼ်ပုထုၸၼ်ႇၼေႃႈ ပေႃးၼႆ ၺၢၼ်ႇမၼ်းၼၼ်ႉ ဢမ်ႇၸႂ်ႈၺၢၼ်ႇဢရိယႃႇႁႃႉ။ ၸူဝ်ႈမၼ်းပဵၼ်ဢရိယႃႇၼၼ်ႉ ႁဝ်းလႆႈမႃးလူႇမႃးတၢၼ်း ပေႃးၼႆ မျႃးတႃႉ မျႃးတႃႉ မျႃး ၶိၼႃႇတဝပုၵ်ႉၵူဝ်ႇ ၸူဝ်ႈၵႅပ်ႈၸူဝ်ႈၵမ်း ပဵၼ်ၼႃႇ ပဵၼ်ၼႃႇ။ ႁဝ်းပေႃးလႆႈလူႇလႆႈတၢၼ်း လႆႈၵမ်ႉလႆႈၵႅမ်ၸိူင်ႉၼၼ်ၼႆႉ ဢၼမတၵတၼ်ႇတရႃႇ ဢၼ်ႁဝ်းလူႇမႃးတၢၼ်းမႃး ၽေးမႃးထၢမ်မႃးၸိူင်ႉၼႆ ႁဝ်းပေႃးမိူၼ်ၸိူင်ႉၼႆၼႆ ၸင်ႇတေမီး မီး တူဝ်ပိူၼ်ႈၵေႃႈ ႁဝ်းပေႃးလႆႈလီပဵၼ် ၵတ်းယဵၼ်ၶျၢမ်းသႃႇ ဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသင်ႇသႃႇရႃႇဝတ်ႉတုၵ်ႉၶ။ ႁဝ်းၼႆႉၵေႃႈ ၸွမ်းလႆႈဢဝ်တင်းပိတ်ႉၸေးၶူဝ်းၶွင် ၵမ်ႉၵႅမ်ထႅမ်ၸွႆႈ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈ လႄႈ ထွၵ်ႈပၢမ်ႉပၼ် ပုၵ်ႉၵူဝ်ႇ ဢႃးထုၵ်ႇၵၢၼ်တြႃးၵေႃႈ ႁဝ်းၵေႃႈ ႁႂ်ႈလႆႈပဵၼ် ဢထွၵ်ႈဢပၢမ်ႉ တၢင်းမၵ်ႉတၢင်းၽူဝ်ႇ တၢင်းၼိပ်ႉပၢၼ်ႇ ပေႃးၼႆ ဝိဝုတ်ႉတၵုသူဝ်ႇ ပဵၼ်ႁႃႉ ပဵၼ်ႁႃႉ။ တီႈႁဵတ်းဢီႈသင် ဝိဝုတ်ႉတ ဝုတ်ႉတၵုသူဝ်ႇ ဝိဝုတ်ႉတၵုသူဝ်ႇ မီးသွင်မဵဝ်းႁႃႉ။ ဝုတ်ႉတၵုသူဝ်ႇ ယွၼ်ႉပဵၼ်ၽီပဵၼ်ၵူၼ်း ပဵၼ်သတ်းပဵၼ်သၢင် ပေႃးၼႆ ၸင်ႇပူၼ်ႉဝူတ်ႉ ပူၼ်ႉဝူတ်ႉ။ ဝိဝုတ်ႉတၵုသူဝ်ႇ ပေႃးၼႆ ယွၼ်ႉပူၼ်ႉဝူတ်ႉတုၵ်ႉၶ ၼေႃႈ။ ယွၼ်ႉပူၼ်ႉဢီႈသင် လွင်ႈတုၵ်ႉၶၵိူတ်ႇ တုၵ်ႉၶတၢႆ တုၵ်ႉၶထဝ်ႈ တုၵ်ႉၶပဵၼ် တုၵ်ႉၶတၢႆ တုၵ်ႉၶႁႆႈ တုၵ်ႉၶမႆႈ တုၵ်ႉၶၶီလူင်ၼႆႉ မၼ်းထူပ်းမႃးႁႃႉ မၼ်းၶႂ်ႈပူၼ်ႉႁႃႉ ၶႂ်ႈပူၼ်ႉၼႆႉ ႁဝ်းယိူင်းဢၢၼ်းၸိူင်ႉၼႆၼႆႉ ဝိဝုတ်ႉတၵုသူဝ်ႇ ဝိဝုတ်ႉတတႃႇၼ ၼေႃႈ။ ဝိဝုတ်ႉတတႃႇၼၵုသူဝ်ႇၼႆႉ တေႃႇတေႃႇယၢဝ်းႁႂ်ႈပေႃးလႆႈႁဵတ်း ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ သေလၢႆႁႃႉ ၼႆႉသေလၢႆ ပိူၼ်ႈၵေႃႈ ၵျၢင်ႉလီၵျၢင်ႉမျၢတ်ႈ ၸူဝ်ႈၵႅပ်ႈတတိင်ႇၵ ယိင်ႈၵမ်းယိင်ႈၵမ်းၼၼ်ႉ မၼ်းၵႂႃႇႁၼ် ဢၼိၵ်ႉၸ ပဵၼ်လူႉၼႂ်းတူဝ်မၼ်း ၼေႃႈ ပေႃးၼႆၵေႃႈ မိူဝ်ႈယၢမ်းၽွင်းၸိူင်ႉၼၼ်ၼၼ်ႉ ၸႂ်မၼ်းၼၼ်ႉ ဢမ်ႇၸႂ်ႈၸႂ်ဢရိယႃႇႁႃႉ ပဵၼ်ၸႂ်ဢရိယႃႇယဝ်ႉ။ တၢင်းႁူႉမၼ်းၼၼ်ႉ ပဵၼ်တၢင်းႁူႉဢရိယႃႇႁႃႉ။ ၸူဝ်ႈၵႅပ်ႈ ၸူဝ်ႈၵမ်းဢၼ်ၼၼ်ႉ မၼ်းပဵၼ်ဢရိယႃႇ ၸႂ်ဢရိယႃႇဝႆႉယဝ်ႉ ပေႃးၼႆ ႁဝ်းလႆႈလူႇလႆႈတၢၼ်း ပေႃးၼႆ တၢင်းႁဝ်းလႆႈလူႇရႁၢၼ်း ရႁၢၼ်းတႃႇ မိူၼ်ၵၼ်ႁႃႉ။ တၢင်းႁဝ်းလႆႈလူႇလႆႈတၢၼ်း ၽြႃးပဵၼ်ၸဝ်ႈ မိူၼ်ၵၼ်ႁႃႉ။ ၵွပ်ႈပိူဝ်ႈသင် မၼ်းပဵၼ်ၶိၼတဝၼႆႉ ဢမ်ႇမၢၵ်ႈမေႃး လေႃးၽ လေႃးၽ ဢမ်ႇမီး တေႃးသ ဢမ်ႇမီး မေႃးႁ ဢမ်ႇမီး။ ပေႃးမၼ်းမီး လေႃးၽ တေႃးသ မေႃးႁ ၸင်ႇတေမႃးၵျၢင်ႉၵမ်တြႃးလႆႈ မႃးလႆႈ။ မိူဝ်ႈႁၼ်ၶၼ်ႇထႃႇပဵၼ်လူႉၼၼ်ႉ ၸင်ႇမီးလေႃးၽ ၸင်ႇမီးတေႃးသ ၸင်ႇမီးမေႃးႁ။ မိူဝ်ႈႁၼ်ၶၼ်ႇထႃႇပဵၼ်လူႉ ဢေႃႈ ၼႆႉပဵၼ်ဢၼိၵ်ႉၸ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၼတ်ႉတ ၼႆႉပဵၼ်တုၵ်ႉၶတၸ်ႉၸႃႇၼႆ မၼ်းမေႃဝူၼ်ႉၵႃႈႁိုဝ်ၵေႃႈ မၼ်းဝူၼ်ႉၵႃႈၼၼ်ႉ မၼ်းႁၼ်လႆႈၵႃႈႁိုဝ်ၵေႃႈ ႁၼ်လႆႈၵႃႈၼၼ်ႉ။ မိူဝ်ႈယၢမ်းၽွင်းၸိူင်ႉၼင်ႇၼၼ်ၼၼ်ႉ ဢမ်ႇၸိုၼ်ႈသႂ်ႁႃႉ ၸိုၼ်ႈသႂ် ၵိလေႇသႃႇဢမ်ႇၵၢင်ႉႁႃႉ။ ၼၼ်ႉ ၶိၼတဝပုၵ်ႉၵူဝ်ႇ ဢမ်ႇမီးလေႃးၽ ဢမ်ႇမီးတေႃးသ ဢမ်ႇမီးမေႃးႁ ပေႃးၼႆ ၵိလေႇသႃႇၵၢင်ႉၸၢင်ႇ ၸူဝ်ႈၵႅပ်ႈၸူဝ်ႈၵမ်း ပေႃးၼႆ ဢမ်ႇလီလူႁႃႉ လီလူ။ ၵွပ်ႈပိူဝ်ႈၸိူင်ႉၼၼ် သေလၢႆႁႃႉ ပေႃးဢမ်ႇသေလၢႆ လူႇၼမ်ၼမ်ၼႃႇ။ ႁႂ်ႈႁဝ်းပေႃးလႆႈႁဵတ်းၵၢၼ်တြႃးၸႃႉၼႆၼႆႉ ၸင်ႇငၢႆႈႁႃႉ ဢမ်ႇငၢႆႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵမ်ႉၵႅမ်ထႅမ်ၸွႆႈ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈ ၸိူဝ်းဢၼ်ပႆႇပူၼ်ႉပႆႇမူၼ်ႉပႆႇလွတ်ႈ ၸိူဝ်းၼႆႉ ႁႂ်ႈပေႃးၸဵဝ်းဢွင်ႇမူၼ်ႉပူၼ်ႉလွတ်ႈလႆႈ ၼႂ်းသင်ႇသႃႇရဝတ်ႉတုၵ်ႉၶသေလႄႈ ႁႂ်ႈပေႃးၸဵဝ်းလႆႈႁွတ်ႈလႆႈထိုင် သၼ်ႇတိသုၶ ၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉ ဢဝ်တင်းၶူဝ်းၶွင်ပိတ်ႉၸေး ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇသေလႄႈ ၵမ်ႉၵႅမ်ထႅမ်ၸွႆႈ သႃႇသၼႃႇတေႃႇၽြႃးပဵၼ်ၸဝ်ႈ ႁႂ်ႈပေႃးပဵၼ် ဝိဝုတ်ႉတၵုသူဝ်ႇ ဝိဝုတ်ႉတတႃႇၼ ဝိဝုတ်ႉတၵုသူဝ်ႇ ဢွၼ်ႁွတ်ႈဢွၼ်ထိုင် မိူင်းၶမ်းမႁႃႇၼိပ်ႉပၢၼ်ႇ သိုဝ်ႈပႃႇႁိင်းမၼ်းသေၵမ်းလူၺ်ႈတႃႉ။